မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ။ မိူဝ်ႈၼႆႉ သြႃႇမိူင်းလီ တေဢဝ်လၢႆးၵၢၼ် ပၢႆးယူႇလီ မဵဝ်းၼိုင်ႈ မႃးပၼ်ပေႃႈမႄႈပီႈၼွင်ႉၶဝ် ႁဵတ်းၵိၼ်ငၢႆႈငၢႆႈ ၵူၺ်းၵႃႈ ၽွၼ်းလီမၼ်း လႆႈတင်းၼမ် လီၵႆႉၵႆႉႁဵတ်းၵိၼ် ပေႃးတၼ်း။ မိူဝ်ႈၼႆႉ ဝၼ်းထီႉ 2 5 လိူၼ် 2565 မိူဝ်ႈၼႆႉ တေဢဝ်လၢႆးၵိၼ်မၢၵ်ႇၽႃႉ မဵဝ်းၼိုင်ႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၼႆႉမၢၵ်ႇၽႃႉၶႃႈၼေႃႈ။ မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼမ်ႉၼႆၶႃႈ။ မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼမ်ႉၼႆၶႃႈ။ ၼႆႉဝိပ်ႇယဝ်ႉၼႃႇ ၼႃႇ မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼမ်ႉၼႆႉ ယဝ်ႉၵေႃႈ ပေႃးဢဝ်မၢၵ်ႇၽႃႉ ဝိပ်ႇသႂ်ႇၼႂ်းၼမ်ႉ သၢမ်လုၵ်ႈ သွင်လုၵ်ႈၵေႃႈလႆႈ ပွင်ႇလုၵ်ႈယႂ်ႇၵေႃႈ ပွင်ႇလုၵ်ႈလဵၵ်ႉၵေႃႈ သၢမ်လုၵ်ႈ သီႇလုၵ်ႈၵေႃႈလႆႈၼႃႇ။ ၵမ်းႁဝ်းၵဵၵ်ႉၵႂႃႇ တေၵိၼ်လႆႈ လွင်ႈၵဵၵ်ႉၽႂ်ၵဵၵ်ႉမၼ်းၼႃႇ။ မၢင်ၵေႃႉၵေႃႈ ၵဵၵ်ႉသူမ်ႈၼႃႇ မၢင်ၵေႃႉၵေႃႈ ဢမ်ႇပေႃးၵဵၵ်ႉသူမ်ႈ။ သွင်လုၵ်ႈ သၢမ်လုၵ်ႈ သီႇလုၵ်ႈ လႆႈၶႃႈ။ ဢဝ်မၢၵ်ႇၽႃႉၼႆႉ ဝိပ်ႇသႂ်ႇၼႂ်းၼမ်ႉၼႃႇ ဝိပ်ႇသႂ်ႇၼႂ်းၼမ်ႉ ယဝ်ႉၵေႃႈၵိၼ်ပၼ် ၼိုင်ႈဝၼ်းၼိုင်ႈပွၵ်ႈ လၢင်ႉလမ်းသႆႈ လၢင်ႉၸွမ်းလိူတ်ႈ ၸွမ်းတူဝ်ၸွမ်းၶိင်း လၢင်ႉ ဢၼ်ႁဝ်းၵိၼ်ၺႃး ဢၼ်ပိူၼ်ႈသိတ်ႇမူင်ႈသိတ်ႇမႅင်း ၸွမ်းၽၵ်းၸွမ်းယိူဝ်ႈၼႃႇ ၸွမ်းတၢင်းၵိၼ်တၢင်းယမ်ႉ ၼႂ်းၼိူဝ်ႉၼႂ်းသတ်း ဢၼ်ပိူၼ်ႈဝႃႈ ယႃႈၶႃႈမူင်ႈမႅင်း ယႃႈဝိူဝ်ႇ ဢၼ်ပိူၼ်ႈသိတ်ႇႁႄႉမူင်ႈႁႄႉမႅင်းၼၼ်ႉ ပေႃးႁဝ်းလႆႈၵိၼ်ၶဝ်ႈၵႂႃႇ ၼႂ်းတွင်ႉၼႂ်းသႆႈႁဝ်း ပေႃးႁဝ်းၶိုၼ်းၵိၼ်ဢၼ်ၼႆႉၵေႃႈ ၶိုၼ်းလၢင်ႉၶိုၼ်း။ ထႅင်ႈမဵဝ်းၼိုင်ႈ မိူဝ်ႈၼႆႉ လုင်းသြႃႇ ဢဝ်မၢၵ်ႇၽႃႉၼႆႉ သၢမ်လုၵ်ႈ ဝိပ်ႇသႂ်ႇၼႂ်းၵွၵ်းလႆႈၶႃႈ။ မၢၵ်ႇၽႃႉၼႆႉ သၢမ်လုၵ်ႈၶႃႈၼႆႉ ဢၼ်ၼႆႉ သၢမ်လုၵ်ႈ ၼႆႉၶႃႈ မၢၵ်ႇၽႃႉ မၢၵ်ႇၽႃႉ သၢမ်လုၵ်ႈ ၶႃႈဝိပ်ႇသႂ်ႇၼႂ်းၵွၵ်းၼႆႉ ပေႃးဝိပ်ႇသႂ်ႇယဝ်ႉၼႆ ၶႃႈဢဝ်ၼႆႉသႂ်ႇၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႉသေႃးတႃႇ ၼမ်ႉသေႃးတႃႇၶႃႈၼေႃႈ၊ သေႃးတႃႇၼမ်ႉၼႆႉၼေႃႈ။ ဢဝ်သေႃးတႃႇၼမ်ႉၼႆႉ ၼႆႉ ထွၵ်ႇသႂ်ႇၼႂ်းၼႆႉၶႃႈ၊ ၼႆႉ လေႃးၵၼ်ဝႆႉၶႃႈၼႆႉ။ ဢဝ်ၼမ်ႉလိပ်းတႄႉ ဢမ်ႇပႃး ဢဝ်ၵမ်းၼႆႉတႄႉ ဢမ်ႇပႃးၼမ်ႉလိပ်းၼႃႇ။ ဢၼ်ၼႆႉပဵၼ်ၼမ်ႉသေႃးတႃႇ ဢၼ်ၼႆႉပဵၼ်ၼမ်ႉမၢၵ်ႇၽႃႉ ၶႃႈမႃးလေႃးၵၼ်ၼႃႇ။ ၼမ်ႉသေႃးတႃႇ တဝ်ႈၼိုင်ႈ လႄႈ တင်းမၢၵ်ႇၽႃႉ သၢမ်လုၵ်ႈ ၵိၼ်ႁႂ်ႈမူတ်းမူတ်းၶႃႈ။ ၵိၼ်မူတ်းမူတ်းဢႃႉ ၼႃႇ ၵိၼ်မူတ်း။ ၼမ်ႉသေႃးတႃႇ ၼိုင်ႈတဝ်ႈ မၢၵ်ႇၽႃႉ သၢမ်လုၵ်ႈ ၵိၼ်ၸွမ်းၵၼ်ႁႂ်ႈမူတ်း။ ၼမ်ႉသေႃးတႃႇၼႆႉသမ်ႉ လီလိူဝ်ၼမ်ႉလိပ်း လီလိူဝ်ၼမ်ႉလိပ်း။ ပေႃးႁဝ်းၶႂ်ႈလၢင်ႉ ဢၼ်ပိူၼ်ႈသိတ်ႇၽၵ်းသိတ်ႇယိူဝ်ႈ ဢၼ်ပိူၼ်ႈသိတ်ႇၽၵ်း ၵူႈမဵဝ်းမဵဝ်း ဢၼ်ႁဝ်းၵိၼ်ၵၼ်ၼၼ်ႉ ပေႃးဝႃႈ ၵိၼ်ၼမ်ႉသေႃးတႃႇပၼ်တင်းၼမ်ႉမၢၵ်ႇၽႃႈၼႆႉၵေႃႈ ၶိုၼ်းၵႂႃႇလၢင်ႉပႅတ်ႈမူတ်းဢႃႈ။ ထႅင်ႈမဵဝ်းၼိုင်ႈ ပေႃးဝႃႈ ႁဝ်းသိုဝ်ႉၽၵ်းမႃး ႁဝ်းသိုဝ်ႉၽၵ်းမႃး ႁဝ်းတေၵိၼ်ဢၼ်လိပ်းၼႆၵေႃႈ ဢဝ်ၼမ်ႉသႂ်ႇၼႂ်းဝၢၼ်ႇႁေ ဢဝ်သေႃးတႃႇ ပႅၵ်ႉၵိင်ႇသေႃးတႃႇၼႆႉ ပႅၵ်ႉၵိင်ႇသေႃးတႃႇၼႆႉ သႂ်ႇဝႆႉ 15 မိၼိတ်ႉ။ ပႅၵ်ႉၵိင်ႇသေႃးတႃႇၼႃႇ သေႃးတႃႇပၢၵ်ႇၵိင်ႇၼႆႉ ပႅၵ်ႉၵိင်ႇသေႃးတႃႇ ပႅၵ်ႉၵိင်ႇသေႃးတႃႇၼႆႉ မီးၶၢႆၼႂ်းသႅဝ်ႇဝႅၼ်ႇၼႃႇ ပိူၼ်ႈၶၢႆၼႂ်းသႅဝ်ႇဝႅၼ်ႇ။ ဢဝ်ထွၵ်ႇႁႂ်ႈၼႂ်းၽၵ်းႁေ ယဝ်ႉၵေႃႈ ၸႄႈဝႆႉ 15 မိၼိတ်ႉ ယဝ်ႉၵေႃႈ ၶိုၼ်းလၢင်ႉၼမ်ႉ လၢင်ႉထႅင်ႈႁေ သၢမ်ၼမ်ႉ။ ဢၼ်ပိူၼ်ႈသိတ်ႇယႃႈၶႃႈဝူင်ႈၶႃႈမႅင်းၼႆႉ လၢင်ႉလႆႈ 95% ၶႃႈ၊ လၢင်ႉလႆႈ 95% ၼႃႇ။ ပႅၵ်ႉၵိင်ႇသေႃးတႃႇၼႆႉၼႃႇ ဢဝ်လၢင်ႉၽၵ်းၵေႃႈလႆႈ။ ယဝ်ႉၵေႃႈ ပေႃးဢမ်ႇမီး ပႅၵ်ႉၵိင်ႇသေႃးတႃႇၵေႃႈ ဢဝ်ၼမ်ႉသူမ်ႈသၢႆသူး ထွၵ်ႇသႂ်ႇ ယဝ်ႉၵေႃႈ ၸႄႈဝႆႉၵမ်းၼိုင်ႈ ယဝ်ႉၵေႃႈ လၢင်ႉထႅင်ႈ လၢင်ႉထႅင်ႈသၢမ်ၼမ်ႉ။ ပေႃးဝႃႈ ၼမ်ႉသူမ်ႈသၢႆသူးၼႆႉၵေႃႈ လၢင်ႉပႅတ်ႈလႆႈၶႃႈ။ ဢၼ်ပိူၼ်ႈသိတ်ႇဝူင်ႈသိတ်ႇမႅင်းၼၼ်ႉၶႃႈၼႃႇ ၼၼ်ႉၵေႃႈ လၢင်ႉမူတ်းသႂ်လႆႈယူႇ ၶိုင်ႈၼိုင်ႈၶႃႈ လႆႈၶိုင်ႈၼိုင်ႈၼႃႇ။ မၼ်းၸႂ်ႈဝႃႈ လၢင်ႉလႆႈတင်းမူတ်းတႄႉ မၼ်းၸႂ်ႈ လၢင်ႉလႆႈၶိုင်ႈၼိုင်ႈၼႃႇ။ ၼမ်ႉသူမ်ႈသၢႆသူးၵေႃႈ လၢင်ႉလႆႈ။ ယဝ်ႉၵေႃႈ သင်ဝႃႈ ပေႃးႁဝ်းလႆႈၽၵ်းမႃး ပေႃးႁဝ်းလႆႈၽၵ်းၶဵဝ်မႃးၼႆႉ ၼမ်ႉသူမ်ႈသၢႆသူးၵေႃႈ ႁဝ်းဢမ်ႇမီး၊ ပႅၵ်ႉၵိင်ႇသေႃးတႃႇၵေႃႈ ႁဝ်းဢမ်ႇမီး၊ ႁဝ်းၵေႃႈ ၽုၺ်ႇၼမ်ႉႁႅင်းႁႅင်း ၽုၺ်ႇၼမ်ႉႁႅင်းႁႅင်း သႂ်ႇ သႃႇ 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 ယဝ်ႉၵေႃႈ လၢင်ႉ ထွၵ်ႇပႅတ်ႈ သႃႇ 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 ဢဝ်ၽုၺ်ႇၼမ်ႉသႂ်ႇႁႂ်ႈ သႃႇ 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 ၽုၺ်ႇၼမ်ႉသႂ်ႇႁႅင်းႁႅင်း ယဝ်ႉၵေႃႈ ပႅတ်ႈႁဵတ်းၼႆ လၢင်ႉႁႂ်ႈ 10 ၼမ်ႉ 20 ၼမ်ႉၶႃႈၼႃႇ။ ယႃႇပေသိူဝ်းလၢႆၼမ်ႉ ယႃႇပေသိူဝ်းလၢႆၼမ်ႉ။ ၼမ်ႉၼႆႉ ၽုၺ်ႇႁႅင်းႁႅင်း ယဝ်ႉၵေႃႈ ႁႂ်ႈၼမ်ႉၼႆႉ သႂ်ႇႁႅင်းႁႅင်း ၸိူင်ႉၼႆၵေႃႈ ၵူၺ်းၵႃႈ လူဝ်ႇလၢင်ႉ ၵဝ်ႈၼမ်ႉ 10 ၼမ်ႉ ၸိူင်ႉၼၼ်ၵေႃႈ ၵႄႈလႆႈ ၵႄႈၶႆလႆႈ မွၵ်ႈၶိုင်ႈၼိုင်ႈၼင်ႇၵဝ်ႇယဝ်ႉၼႃႇ။ လၢင်ႉပႅတ်ႈလႆႈၶိုင်ႈၼိုင်ႈ တီႈပဵၼ်ယႃႈပိူဝ်ႇ ဢၼ်ပိူၼ်ႈသိတ်ႇၽၵ်းသိတ်ႇယိူဝ်ႈၼႃႇ။ ဢီႈသင်ၼႃႇ ပိူၼ်ႈသိတ်ႇၵူႈမဵဝ်း ၼႂ်းမိူင်းထႆးၼႆႉ။ တူၼ်ႈၽၵ်းမီႇ တူၼ်ႈၽၵ်းၵီးၵေႃႈ သိတ်ႇၼမ်ၼႃႇ ၼႃႇ။ တူၼ်ႈၽၵ်းမီႇၽၵ်းၵီးၼႆႉၵေႃႈ သိတ်ႇၼမ်ၼႃႇ။ သိတ်ႇၵူႈမဵဝ်းဢႃႉ ဢမ်ႇလွတ်ႈႁႂ်ႈမဵဝ်း ဢၼ်ႁဝ်းၵိၼ်ၼႆႉ ၵေႃႈပဵၼ်ႁူဝ်ၼႂ်းလိၼ် ၵေႃႈပဵၼ်ယွတ်ႈၼႃႇ ၶဝ်သိတ်ႇၵူႈမဵဝ်း။ ဢၼ်တီႈဢမ်ႇသိတ်ႇလႃးလႃးၵေႃႈမီးယူႇ။ ဢၼ်တီႈဢမ်ႇသိတ်ႇလႃးလႃးၼၼ်ႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽၵ်းပွတ်ႇသၢၼ်ၽိတ်ႉၼႃႇၶႃႈ။ ၽၵ်းပွတ်ႇသၢၼ်ၽိတ်ႉ ဢၼ်ၼၼ်ႉၼႆႉ ပိူၼ်ႈၶၢႆႁင်းၵူၺ်းတီႈ။ ပေႃးၵႂႃႇသိုဝ်ႉၸိူင်ႉၼၼ်တႄႉ ၶဝ်တိုၼ်းဢမ်ႇသိတ်ႇႁႂ်ႈမဵဝ်းၶႃႈ။ ၶဝ်ဢမ်ႇသႂ်ႇယႃသင် ၶဝ်ၽုၵ်ႇႁႂ်ႈသႂ်ႇၶီႈဝူဝ်းၵူၺ်းၼႃႇ။ ပေႃးဝႃႈႁဵတ်းသူၼ်ၽၵ်းၼႆႉ ပေႃးသႂ်ႇၶီႈဝူဝ်း ဢဝ်မႃးၵိၼ်ၼႆႉ လၢင်ႉၼမ်ႉတၼ်ႇတၼ်ႇၵေႃႈ ၵိၼ်လႆႈဢႃႈ။ မၼ်းဢမ်ႇမီးသင် မၼ်းဢမ်ႇမီးသင်ၸပ်းမႃးၼႃႇ။ သမ်ႉထႅင်ႈ မိူဝ်ႈလဵဝ်ၼႆႉသမ်ႉ မႅၼ်ႈယဝ်ႉၶႃႈ ဢၼ်ပိူၼ်ႈ ၵူၼ်းၵိၼ်လဝ်ႈၶဝ် ဢဝ်သႂ်ႇၼႂ်းလဝ်ႈႁႂ်ႈၵိၼ်ၼၼ်ႉၼႃႇ ဢၼ်ၼႆႉ ၼမ်ႉသေႃးတႃႇၼမ်ႉဢၼ်ၼႆႉ လူဝ်ႇၵႆႉၵိၼ်မၼ်းၶႃႈၼႃႇ။ ပေႃးၵိၼ်မၼ်းၼႆ သူၸဝ်ႈတေဢသၢၵ်ႈယၢဝ်း။ ပေႃးဝႃႈ ပေႃးဢမ်ႇႁူႉၸၵ်းတူၺ်းတူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇလႆႈၶႃႈ ယူႇမိူင်းလူင်ၼႆႉ။ ပေႃးဝႃႈတၢင်းၵိၼ်ၵူႈမဵဝ်းၼႆႉ ပိူၼ်ႈသႂ်ႇယႃႈယႃ ပိူၼ်ႈသႂ်ႇယႃႈယႃၵူႈမဵဝ်းဢႃႈ။ တၢင်းၵိၼ်ဢၼ်မႃးတီႈမိူင်းပၢင်ႇလၢႆႇၼႃႇ ပိူၼ်ႈၵေႃႈသႂ်ႇ ပိူၼ်ႈသႂ်ႇ ပုၼ်ႈတႃႇမၼ်းတေၼၢၼ်းၼဝ်ႈ ၼၢၼ်းမဵၼ်ၼႆႉ ပိူၼ်ႈသႂ်ႇဢဝ်မႃးၶၢႆ။ ဢႃႁၢၼ်ၼႂ်းၼမ်ႉၵေႃႈ တၢင်းၵိၼ်ၼႂ်းၼမ်ႉၵေႃႈ ပေႃးသိုဝ်ႉၵိၼ်ၼိူဝ်ႉမူ ၼိူဝ်ႉမူၵေႃႈ ပိူၼ်ႈသႂ်ႇၼႃႇ။ သႂ်ႇမိူဝ်ႈလႂ်လႃႇ၊ သႂ်ႇမိူဝ်ႈပိူၼ်ႈ လဵင်ႉဢႃႁၢၼ်ၶဝ်။ မိူဝ်ႈပိူၼ်ႈလဵင်ႉဢႃႁၢၼ်ၶဝ်ၼႆႉ ပိူၼ်ႈႁႂ်ႈၼိူဝ်ႉလႅင် ပိူၼ်ႈႁႂ်ႈပီး ပိူၼ်ႈႁႂ်ႈၸဵဝ်းယႂ်ႇၸဵဝ်းသုင်ၼႃႇ။ ပိူၼ်ႈၵေႃႈသႂ်ႇၼႂ်းတၢင်းၵိၼ်ႁႂ်ႈလဵင်ႉၶဝ်ၵႂႃႇ။ မိူဝ်ႈၵိၼ်ၼိူဝ်ႉ ပေႃးၵိၼ်ၼိူဝ်ႉမူၵေႃႈ ပိူၼ်ႈၵေႃႈသႂ်ႇ မိူဝ်ႈပိူၼ်ႈႁဵတ်းႁႂ်ႈမူၼၼ်ႉ ၼိူဝ်ႉလႅင်လီ လႄႈၵေႃႈ ပီးၸဵဝ်းယႂ်ႇႁဵတ်းၼႆ။ ၵမ်းၼႆႉ ၵႆႇၵေႃႈသႂ်ႇၼႃႇ ၵႆႇၵေႃႈသႂ်ႇ ၵႆႇၼႆႉသႂ်ႇၼႂ်းၼမ်ႉ။ မိူဝ်ႈႁဝ်းလဵင်ႉၼမ်ႉၶဝ်ၼၼ်ႉ မၼ်းမီးဢီႈယႃသႂ်ႇ ႁႂ်ႈၵႆႇၼၼ်ႉၸဵဝ်းယႂ်ႇၼႃႇ။ ၸိူင်ႉၼႆၶႃႈ။ ဢမ်ႇဝႃႈၵိၼ်ၼိူဝ်ႉၵေႃႈလႆႈသတိ၊ ဢမ်ႇဝႃႈၵိၼ်ၽၵ်းၶဵဝ်ၵေႃႈလႆႈသတိၼႃႇ၊ လႆႈသတိၵူႈမဵဝ်း။ ပေႃးဝႃႈ ႁဝ်းလုၵ်ႉမိူင်းတႆးမႃးၼႆႉ ၼႂ်းမိူင်းတႆးၼႆႉ ပေႃးႁဝ်းၶႂ်ႈၵိၼ်ၽၵ်းသင်ၵေႃႈ ႁဝ်းၵေႃႈယၵ်းၽႄႁဝ်းၵေႃႈ မႃးလၢင်ႉၼမ်ႉလဵဝ်ၵူၺ်း။ ပေႃးလၢင်ႉၼမ်ႉလဵဝ်ၵေႃႈ ၵိၼ်လိပ်းၵေႃႈလႆႈ ႁုင်သုၵ်းၵေႃႈလႆႈ။ မိူင်းတႆးတႄႉ မၼ်း ပိူၼ်ႈသႂ်ႇၶီႈဝူဝ်းမဵဝ်းလဵဝ်ၵူၺ်း မၼ်းလွတ်ႈၽေးလီၼႃႇ။ ၵမ်းၼႆႉ ပေႃးႁဝ်းမႃးယူႇမိူင်းထႆးၼႆႉ တၢင်းၵိၼ်တီႈမိူင်းထႆးၼႆႉ လႆႈလၢင်ႉၵူႈမဵဝ်းဢႃႈ တေၵိၼ်သင်ၵေႃႈၼႃႇ လႆႈလၢင်ႉၵူႈမဵဝ်း။ ပေႃးပဵၼ်မၢၵ်ႇမႆႉၵေႃႈ ပွၵ်ႇပိူၵ်ႇၼႆႉ ၸင်ႇၵွႆႈၵိၼ်။ ပေႃးပဵၼ်မဵဝ်းဢၼ်ၸၢင်ႈပွၵ်ႇပိူၵ်ႇၵေႃႈ ပွၵ်ႇပိူၵ်ႇပႅတ်ႈ ၸင်ႇၵွႆႈၵိၼ်။ ပေႃးၸိူင်ႉၼၼ် တေလွတ်ႈၽေးလီ။ ယဝ်ႉၵေႃႈ ဢၼ်ၼႆႉၼႆႉၼႃႇ ဢၼ်ၼႆႉၸွႆႈလႆႈၵူၼ်းႁဝ်းၼမ်ထူၼ်ႈၼၼ်ႉၼႆႉ ၸွႆႈလႆႈၵူၼ်းႁဝ်း ဢၼ် သြႃႇဝုၼ်ႇလူင်ၼႆႉၼႃႇ သြႃႇဝုၼ်ႇလူင် မေႃယႃလူင်ၶဝ်ၼႆႉ ၶဝ်လၢတ်ႈဝႃႈ ပေႃးၵူၼ်းၵိၼ်ၸိူင်ႉၼႆၼႆႉ ၵိၼ်ပၼ်တႃႇသေႇၼႃႇ ပေႃးၵူၼ်းၵိၼ်ပၼ် ၵႆႉၵႆႉၵိၼ်ပၼ်ၼႃႇ ၵိၼ်ၵူႈဝူင်ႈၵူႈဝူင်ႈ ပေႃးၵူၼ်းၵႆႉၵႆႉၵိၼ်ထပ်းထပ်းၵၼ်ၼႆႉ မၼ်းၸွႆႈလႆႈၵူၼ်း မွၵ်ႈၵႃႈႁိုဝ်ၼႆဝႃႇ။ သင်ဝႃႈၵူၼ်းၵေႃႉၼႆႉ မီးမႅင်းယေႃးၵႃႇ 500,000 တူဝ်ၼႆၼႃႇ၊ မႅင်းယေႃးၵႃႇၼႆႉ မီး 500,000 တူဝ်။ ပေႃးၵိၼ်ၸိူင်ႉၼႆၼႆႉ ပေႃးၵိၼ်ၸိူင်ႉၼႆၼႆႉ မၼ်းတေၵႂႃႇႁႅမ်တၢႆပႅတ်ႈ တႃႇ 5,000 တူဝ် တႃႇ 5,000 တူဝ် တေၵိုတ်းယူႇ 450,000 ၵႄႈ မၼ်းတဵမ် 500,000 ဢႃႉ ၼႃႇ မၼ်းတဵမ် 500,000 ဢႃႉ။ ပေႃးဝႃႈၵိၼ်ၼမ်ႉၸိူင်ႉၼႆၵေႃႈ ၵႂႃႇႁႅမ်တၢႆပႅတ်ႈဢႃႉ ၸိူဝ်ႉယေႃးၵႃႇတႃႇ 5,000 ၼၼ်ႉ မၼ်းၸႂ်ႈဝႃႈ ၵိၼ်မဵဝ်းလဵဝ်ႁေ ၵိၼ်မဵဝ်းလဵဝ်ႁေၵေႃႈ ၵုမ်ႇလုမ်ႇတဵမ်ထူၼ်ႈၼႆတႄႉ ဢမ်ႇၸႂ်ႈ။ မၼ်းလူဝ်ႇလႆႈၵိၼ်ပၼ်ၸေးၸေးၸုင်ႇၸုင်ႇ။ မိူၼ်ၼင်ႇသြႃႇဝုၼ်ႇၶဝ်လၢတ်ႈ ႁႂ်ႈၵူၼ်းႁဝ်းၵိၼ်ပၼ် ၵူႈဝၼ်းၵူႈဝၼ်းၼႆႉ ၵိၼ်ၽၵ်းမီႇႁေႃ ၵိၼ်ၵူႈဝၼ်း၊ ၵိၼ်ၼမ်ႉမၢၵ်ႇၽႃႈ ၵိၼ်ၵူႈဝၼ်း၊ ၵိၼ်မၢၵ်ႇၶိူဝ်သူမ်ႈ ၵိၼ်ၵူႈဝၼ်း။ မၢၵ်ႇၶိူဝ်သူမ်ႈၼႆႉၼႃႇ မၢၵ်ႇၶိူဝ်သူမ်ႈၼႆႉ ၵိၼ်သုၵ်းၵေႃႈယဝ်ႉ ၵိၼ်လိပ်းၵေႃႈယဝ်ႉ ႁဝ်းလႆႈၵိၼ်ၵူႈဝၼ်း။ ၵိၼ်ၶိင် ၵိၼ်ၵူႈဝၼ်း။ ပေႃးဝႃႈ မၢၵ်ႇၽိတ်ႉပွမ်ႈ လႄႈ တင်းမိၼ်ႉၼႆႉၵေႃႈ ၵိၼ်ၵူႈဝၼ်းၼႃႇ။ မၢၵ်ႇၽိတ်ႉပွမ်ႈၸွင်ႈ မိၼ်ႉၸွင်ႈ ၼွၵ်ႈလွၵ်ႈဢၼ်ၵိၼ်ၵူႈဝၼ်းၵူႈဝၼ်းၼႃႇ။ ပေႃးႁဵတ်းၸိူင်ႉၼင်ႇဢၼ်သြႃႇဝုၼ်ႇၶဝ်လၢတ်ႈၼႆႉ မၼ်းၵေႃႈ ဢမ်ႇလႆႈၵႂႃႇႁူင်းယႃၶႃႈ၊ ဢမ်ႇလႆႈၵႂႃႇႁူင်းယႃ၊ မၼ်းၵေႃႈ ဢမ်ႇလႆႈၵႂႃႇႁႂ်ႈပွၵ်ႈဢႃႈ။ ယူႇဢသၢၵ်ႈလႆႈ မၢင်ၵေႃႉၼႆႉ 74 ပီ 72 ပီ 74 ပီ ၶဝ်ယူႇလႆႈ ၶဝ်ဢမ်ႇလႆႈၵႂႃႇႁူင်းယႃႁႂ်ႈပွၵ်ႈ။ ပေႃးဝႃႈၶဝ်ၵိၼ်တၢင်းၵိၼ်ပဵၼ်ယႃ၊ ၵိၼ်တၢင်းၵိၼ်ပဵၼ်ယႃ။ တၢင်းၵိၼ်ဢၼ်လူဝ်ႇလႆႈၵိၼ်ပၼ် ယႃႇပေလိုမ်းလႃးလႃး။ ႁႂ်ႈၵူၼ်းႁဝ်းၵိၼ်ပၼ် ၵိၼ်ထူဝ်ႇၼႃႇ ယဝ်ႉၵေႃႈ ၵိၼ်ၽၵ်းၶဵဝ် ၽၵ်းမဵဝ်းလႂ် ယွတ်ႈၶဵဝ်ၶဵဝ်ၼႆႉ ၵိၼ်ပၼ်တႃႇသေႇ။ ယဝ်ႉၵေႃႈ ၵိၼ်ၼမ်ႉမၢၵ်ႇၽႃႈၵူႈဝၼ်း၊ ၵိၼ်ၽၵ်းမီႇႁေႃ ၵိၼ်ၵူႈဝၼ်း၊ ၵိၼ်ၶိင် ၵိၼ်ၵူႈဝၼ်း၊ ၵိၼ်မၢၵ်ႇၶိူဝ်သူမ်ႈ ၵိၼ်ၵူႈဝၼ်း။ မၢၵ်ႇၶိူဝ်သူမ်ႈ ဢၼ်သုၵ်းၵေႃႈလႆႈ ဢၼ်လိပ်းၵေႃႈလႆႈ။ မၢၵ်ႇၶိူဝ်သူမ်ႈၼႆႉ သမ်ႉပေႃးဝႃႈ ႁဵတ်းသုၵ်းယဝ်ႉၵေႃႈ ဢၵျူဝ်းမၼ်းတိုၼ်း ဢမ်ႇလႅၵ်ႈလၢႆႈ၊ မၼ်းတိုၼ်းလႆႈၽွၼ်းလီ မိူၼ်ၵၼ်ၼႃႇ တၢင်းၵိၼ်လိပ်း တၢင်းၵိၼ်ဢၼ်သုၵ်း။ ၵူၺ်းၵႃႈ ၽၵ်းမီႇႁေႃၼႆႉ ပွင်းသုၵ်းၵေႃႈတႄႉ ဢမ်ႇမီးဢႃႈ ဢၵျူဝ်းဢမ်ႇမီးဢႃႈ ပွင်းသုၵ်းဢႃႈ။ ၽၵ်းမီႇႁေႃၼႆႉ လူဝ်ႇလႆႈၵိၼ်ဢၼ်လိပ်းၼႃႇ။ ၽၵ်းမီႇႁေႃၼႆႉ လူဝ်ႇလႆႈၵိၼ်ဢၼ်လိပ်း။ ၵိၼ်မွၵ်ႈၵႃႈႁိုဝ်ၼႆ ဢဝ်မိုဝ်းၽႂ်မိုဝ်းမၼ်းဝႃႈ။ ပေႃးမိုဝ်းယႂ်ႇၵေႃႈ ၵမ်ယႂ်ႇ၊ ပေႃးမိုဝ်းလဵၵ်ႉၵေႃႈ ၵမ်လဵၵ်ႉ၊ ၵိၼ်ဝၼ်းၵမ် ၵမ်ၽႂ်ၵမ်မၼ်းၼႃႇ။ ပေႃးပဵၼ်ၽၵ်းမီႇႁေႃမိူင်းထႆးၼႆႉ သိၵ်ႈယႂ်ႇၼႃႇ၊ မၼ်းသိၵ်ႈယႂ်ႇၼႃႇ ၵေႃႈၵိၼ်ဝၼ်းႁႂ်ႈသၢမ်သိၵ်ႈၵေႃႈပေႃး။ မီႇႁေႃမိူင်းထႆးၼႆႉ သိၵ်ႈတႄႉၼႆႉၼႃႇ၊ တႄႇဝႃႈ မီႇႁေႃမိူင်းႁဝ်းၼႆႉ သလႄႈလဵၵ်ႉၼႃႇ၊ သိၵ်ႈလဵၵ်ႉၼႃႇ။ ပေႃးၸိူင်ႉၼၼ်ၵေႃႈ မီႇႁေႃၼႆႉ မိူင်းတႆးတင်းမိူင်းထႆးၵေႃႈ မၼ်းမိူၼ်ၵၼ်ၼေႃႈ။ မီႇႁေႃမိူင်းထႆးၼႆႉ သိၵ်ႈယႂ်ႇသိၵ်ႈလူင်ဢႃႈ ၼၼ်ႉၼႃႇ ၵိၼ်ႁႂ်ႈသၢမ်ဢၼ်ၵေႃႈလႆႈ ဝၼ်းၼႃႇ။ ၶိင်ၵေႃႈ ၵိၼ်ႁႂ်ႈႁူမ်ႈမႄႈမိုဝ်းၵေႃႈ ၶိင်ၵေႃႈၼႃႇ မၼ်းၸႂ်ႈဝႃႈ ဢမ်ႇလူဝ်ႇၵိၼ်ၼမ်ၵေႃႈၼႃႇ ၵႃႈၶႃႈႁႂ်ႈၵိၼ်ပၼ်တႃႇသေႇ ၸိူင်ႉၼၼ်ၼႆ ပၢႆးယူႇလီတေၶႅမ်ႉ ပၢႆးယူႇလီတေၶႅမ်ႉ။ ၵမ်းၼႆႉသမ်ႉ သြႃႇဝုၼ်ႇၶဝ်လၢတ်ႈဝႃႈ ၵူၼ်းတူဝ်လဵဝ်ၼႆႉ ၵူၼ်းတူဝ်လဵဝ်ၼႆႉ မီးၵေႃႉဝၢင်းၵိူတ်ႇမႃး။ ပေႃးၵိူတ်ႇမႃးၼႆႉ ၼူမ်းမႄႈၵေႃႈၵိၼ်ဢမ်ႇလႆႈ၊ ၼူမ်းဝူဝ်းၵေႃႈၵိၼ်ဢမ်ႇလႆႈဝႃႈၼႃႇ။ ၼူမ်းမႄႈၵေႃႈၵိၼ်ဢမ်ႇလႆႈ၊ ၼူမ်းဝူဝ်းၵေႃႈၵိၼ်ဢမ်ႇလႆႈ။ ၵူၼ်းၸိူင်ႉၼႆၵေႃႈမီးဢႃႈ။ ၵိူတ်ႇမႃးၼႃႇ ပေႃးၵိူတ်ႇမႃးယဝ်ႉၼႆ သြႃႇဝုၼ်ႇၶဝ် တဵၼ်းၸႃးဝႃႈ လွၼ်ႉၵေႃႉၼႆႉလႄႈ ၼူမ်းဝူဝ်းၵေႃႈဢမ်ႇၵိၼ်လႆႈ၊ ၼူမ်းၵူၼ်းၵေႃႈဢမ်ႇၵိၼ်လႆႈ။ တေလႆႈၵိၼ်ၽၵ်းၶဵဝ်ၵေႃႈယဝ်ႉ၊ တေလႆႈၵိၼ်ၽၵ်းၶဵဝ်ၵေႃႈယဝ်ႉ။ သြႃႇဝုၼ်ႇၶဝ်ၼႆႉ ၶဝ်ဝူၼ်ႉဝႃႈ လိင်းၵိၼ်ၽၵ်းၶဵဝ် မီးႁႅင်းယူႇ၊ ၸၢင်ႉၵိၼ်ယွတ်ႈမႆႉယွတ်ႈတွၵ်ႇ မီးႁႅင်းယူႇ၊ ဝူဝ်းၵႂၢႆးၵိၼ်ယိူဝ်ႈၵိၼ်ယႃႈ မီးႁႅင်းယူႇ။ ပေႃးၼႆ ၵူၼ်းၵေႃႉၼႆႉ တေလႆႈၵိၼ်ထမ်ႇမၸၢတ်ႈၵေႃႈယဝ်ႉ၊ ၼူမ်းၵူၼ်းၵေႃႈဢမ်ႇၵိၼ်လႆႈ၊ ၼူမ်းဝူဝ်းၵေႃႈဢမ်ႇၵိၼ်လႆႈ။ သြႃႇဝုၼ်ႇၶဝ်ႁဵတ်းလဵင်ႉၼႆၼႆႉ ၶဝ်ဢဝ်ၶႄႇရွတ်ႉ ဢဝ်ၶႄႇရွတ်ႉၼႆႉပၼ်ႇ၊ ပေႃးပၼ်ႇယဝ်ႉ ၶဝ်ၶိုၼ်းပၼ်ႇဢဝ်ၼမ်ႉလဵင်ႉမၼ်းၼႃႇ။ ၵမ်းၼႆႉ လွၼ်ႉၼႆႉၵေႃႈ ယႂ်ႇမႃး ဢသၢၵ်ႈ 5 ပီ 6 ပီၼႆႉ လုၵ်ႈဢွၼ်ႇၵေႃႉၼႆႉ ၼိူဝ်ႉလိူတ်ႈၼႆႉ လိူင်ပႅတ်ႈမူတ်းဢႃႈ၊ လိူင်ပႅတ်ႈမူတ်းဢႃႈ။ သြႃႇဝုၼ်ႇၶဝ်ၸင်ႇဝႃႈ ဢဝ်ၵႂႃႇၸၢမ်းတႄႉလူး တင်းၵူၼ်းၵိၼ်ၼူမ်းႁေ တင်းလုၵ်ႈဢွၼ်ႇတီႈၵိၼ်ၼမ်ႉၶႄႇရွတ်ႉႁေ ယႂ်ႇမႃးၼႆႉ ပဵၼ်ၸိူင်ႉႁိုဝ်ၵၼ်။ ၽိူဝ်ႇၵႂႃႇၸၢမ်းတူၺ်းၼႆႉ လိူတ်ႈဢၼ်ပဵၼ်ၼႂ်းၵူၼ်းၵိၼ်ၼမ်ႉၼူမ်းၶႄႇရွတ်ႉၼၼ်ႉၼႃႇ လီလိူဝ်လုၵ်ႈဢွၼ်ႇပဵၼ်ပၢၵ်ႇပုၼ်ႈဝႃႈၼႃႇ၊ လီလိူဝ်လုၵ်ႈၵူၼ်းၵိၼ်ၼူမ်းပဵၼ်ပၢၵ်ႇပုၼ်ႈဝႃႈ၊ လီလိူဝ် 100 ပုၼ်ႈၼႃႇ၊ 100 ထဝ်ႈၼႃႇ။ ၶႄႇရွတ်ႉၼႆႉ ပေႃးၵိၼ်ယဝ်ႉ ၼိူဝ်ႉတေလိူင် တႄႉၵေႃႈ ၵႅၼ်ႇၶႅင် ႁႅင်းယႂ်ႇ ယူႇလီပီးသၢၼ်းၼႃႇ။ ၶႄႇရွတ်ႉၼႆႉ ပီႈၼွင်ႉတႆးႁဝ်း ထႃႈတေဢမ်ႇပေႃးၵိၼ်ၵၼ်၊ ပေႃးဝႃႈ ၼႂ်းမိူင်းတႆးၼႆႉ မၼ်းလိူင်ႇ ၶႄႇရွတ်ႉၼႆႉ မၼ်းမီးၼႂ်းမိူင်းထႆး။ ပေႃးပီႈၼွင်ႉတႆး တီႈမႃးယူႇၼႂ်းမိူင်းထႆး ၵိၼ်လႆႈၵူႈဝၼ်းဢႃႈ။ ၶႄႇရွတ်ႉ ၵိၼ်လိပ်းၵေႃႈလႆႈ ၵိၼ်သုၵ်းၵေႃႈလႆႈၼႃႇ။ ၶႄႇရွတ်ႉၼႆႉ ၵိၼ်လိပ်းၵေႃႈလႆႈ ၵိၼ်သုၵ်းၵေႃႈလႆႈ။ ပေႃးဝႃႈ မၢၵ်ႇမႆႉဢၼ်လီလိူဝ်ပိူၼ်ႈၼႆႉ မၢၵ်ႇမႆႉဢၼ်ပၼ်ႁႅင်း ႁႂ်ႈၵူၼ်းႁဝ်းယူႇလီလိူဝ်ပိူၼ်ႈၼႆႉ မၢၵ်ႇၶၢမ်၊ မၢၵ်ႇၶၢမ်ဢၼ်လုၵ်ႈလဵၵ်ႉလဵၵ်ႉ မီးၸွမ်းထိူၼ်ႇၸွမ်းၶိူဝ်းၼၼ်ႉ၊ မၢၵ်ႇၶၢမ်လုၵ်ႈလဵၵ်ႉလဵၵ်ႉၼၼ်ႉ ၵႂႃႇၵဵပ်းမႃး။ ပေႃးၵႂႃႇၵဵပ်းမႃးၼႆ ပိူၼ်ႈၵေႃႈမႃးလၢင်ႉ လၢင်ႉဢဝ် ပိူၼ်ႈၶိုၼ်းတၢၵ်ႇႁႅင်ႈ တမ်ၽွင်ၼႃႇ၊ ပိူၼ်ႈႁဵတ်းပဵၼ်မဵတ်ႉ ပဵၼ်မဵတ်ႉမႃးၶၢႆ ဢၼ်ၼႆႉၵေႃႈမီးဢႃႈ တေႃႈလဵဝ်ၼႆႉ။ ယဝ်ႉၵေႃႈ ပေႃးဝႃႈႁဝ်းမီးတူႈယဵၼ် ၵေႃႈသိုဝ်ႉႁေ ၵေႃႈမႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈၽႃႇ ဢဝ်မဵတ်ႉမၼ်းပႅတ်ႈ ႁႂ်ႈၵိုတ်းၼိူဝ်ႉလႄႈလႄႈ ဢဝ်ၸႄႈတူႈယဵၼ်ဝႆႉ ၵိၼ်လႆႈ 3 ပီၶႃႈ၊ ၵိၼ်လႆႈ 3 ပီ။ 1 ဝၼ်းၼႆႉ ၵိၼ်ပႅတ်ႇလုၵ်ႈဢိူဝ်ႈၼႃႇ၊ 1 ဝၼ်းၵိၼ်ပႅတ်ႇလုၵ်ႈ ပႅတ်ႇလုၵ်ႈ။ ဢၼ်ၼႆႉၵေႃႈ သြႃႇဝုၼ်ႇၶဝ်ဝႃႈ ၵူၼ်းဢၼ်ၵိၼ်လႆႈၸိူင်ႉၼႆၼႆႉ ပၢႆးယူႇလီၶႅမ်ႉၼႃႇ ၼႃႇ၊ ပၢႆးယူႇလီၶႅမ်ႉၼႃႇ။ ႁႂ်ႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်း။ ၵေႃႈ ဢၼ်ဢဝ်ဢွၵ်ႇမႃးလၢတ်ႈၼႆႉၵေႃႈ ၵဵပ်းဢဝ်တၢင်းႁူႉ ၵပ်းၵၢႆႇလူၺ်ႈ ႁႂ်ႈယူႇလီၵိၼ်ဝၢၼ်မႃးလၢတ်ႈ။ ၵိၼ် ၵိၼ်ႁႂ်ႈပဵၼ်ဢီႈယႃၼၼ်ႉၼႃႇ။ တၢင်းၵိၼ်ၵေႃႈပဵၼ် သမ်ႉပဵၼ်ယႃၸွမ်း၊ ၽၵ်းၵေႃႈပဵၼ် သမ်ႉပဵၼ်ယႃၸွမ်းၼႃႇ။ ၽၵ်းဢၼ်ႁဝ်းၵိၼ်ၵပ်းၶဝ်ႈၼႆႉ ယဝ်ႉ ၽၵ်းၵၢတ်ႇလုင်း ၽၵ်းၵၢတ်ႇလုင်းၼႆႉၵေႃႈ မိူဝ်ႈဝႃးၵေႃႈ လုင်းသြႃႇလၢတ်ႈ ႁႂ်ႈၵႆႉၵႆႉၵိၼ်ပၼ်ၼႃႇ။ ၼိုင်ႈလိူၼ်ၼႆႉ မီး 30 ဝၼ်းၼႃႇ၊ လိူၼ်ၼႆႉမီး 30 ဝၼ်း။ ပေႃးလႆႈၵိၼ်ၽၵ်းၵၢတ်ႇလုင်းႁေ တႃႇ 5 ဝၼ်းၼိုင်ႈၼႆႉ လီတႄႉတႄႉၼႆႉ။ ၽၵ်းၵၢတ်ႇလုင်းၼႆႉ ႁဵတ်းႁိုဝ်ၵိၼ်ၵေႃႈလႆႈၼႃႇ၊ ဢုပ်ႇၵိၼ် သႃႇၵိၼ် ၵပ်းၼမ်ႉၽိတ်ႉၵိၼ် ႁဵတ်းႁိုဝ်ၵေႃႈလႆႈ၊ သွၼ်ႁႂ်ႈၵိၼ်လႆႈၵႄႈၼႃႇ။ ပေႃးၵိၼ်လႆႈၼႆ ၽၵ်းၵၢတ်ႇလုင်းၵေႃႈပဵၼ်ယႃၼႃႇ။ ၽၵ်းၵၢတ်ႇလုင်း ပေႃးဝႃႈ ၽၵ်းၵၢတ်ႇမွၵ်ႇ ဢၼ်မဵဝ်းၶဵဝ်ၶဵဝ်ၼၼ်ႉ ဢၼ်ၼၼ်ႉၵေႃႈပဵၼ်ယႃ။ ပေႃးႁဝ်းၽုၵ်ႇ ႁဝ်းၵေႃႈ ယႃႇပေသိတ်ႇ ဢၼ်တီႈပိူၼ်ႈ ႁႄႉမူင်ႁႄႉမႅင်း ယႃႇပေသိတ်ႇ၊ ၽုၵ်ႇယူဝ်းယူဝ်း ငဝ်းၵေႃႈ သႂ်ႇၶီႈဝူဝ်းမဵဝ်းလဵဝ်ၵူၺ်း။ ႁဵတ်းၸိူင်ႉၼႆ ၼႆႉၵေႃႈပဵၼ်ယႃမိူၼ်ၵၼ်ၼႃႇ။ ၵိၼ်ၼမ်ႉမၢၵ်ႇၽႃႉၶႃႈၼႆႉ။ ၼႆႉၼမ်ႉမၢၵ်ႇၽႃႉ ဢၼ်ၼႆႉပဵၼ်ပိူၵ်ႇမၢၵ်ႇၽႃႉ ၼႆႉပဵၼ်ပိူၵ်ႇမၢၵ်ႇၽႃႉၶႃႈၼႆႉ ၶႃႈဝိပ်ႇဢဝ်ၼမ်ႉသႂ်ႇၼၼ်ႉၼႆႉ ၵမ်းၼႆႉသမ်ႉ ဢဝ်ၼႆႉသႂ်ႇတဝ်ႈၶႃႈ သႂ်ႇတင်းမူတ်းယဝ်ႉၶႃႈၼႆႉ ၼႆႉ သႂ်ႇၼၼ်ႉၼႆႉ သႂ်ႇမူတ်းယဝ်ႉၼႆႉ။ ဢၼ်ၼႆႉၵေႃႈ ႁႃၵိၼ်ငၢႆႈယူႇ ႁဵတ်းၵိၼ်ငၢႆႈယူႇ ႁဵတ်းၵိၼ်ႁင်းၽႂ်ႁင်းမၼ်း ႁဝ်းၵေႃႈဢမ်ႇလႆႈသဵင်ႈငိုၼ်း ယဝ်ႉၵေႃႈ ပၢႆးယူႇလီၸဝ်ႈၵဝ်ႇၵေႃႈၶႅမ်ႉ။ တွၼ်ႈတႃႇလၢင်ႉၼႂ်းတူဝ်ၼႂ်းၶိင်းၼႃႇ လၢင်ႉၼႂ်းၼိူဝ်ႉၼႂ်းလိူတ်ႈ လၢင်ႉၼႂ်းသႆႈၼႂ်းတွင်ႉ ဢဝ်လၢင်ႉပႅတ်ႈ မၼ်းၵေႃႈပဵၼ်တၢင်းၵိၼ်လီ ၵိၼ်ဢဝ်ပဵၼ်ယႃၼႃႇ။ မႃး မိူဝ်ႈၼႆႉ ဢုပ်ႇပၢႆးယူႇလီယဝ်ႉ။ မီးပီႈၼွင်ႉထၢမ်မၢႆၽူင်းလၢႆၵေႃႉ တေလႆႈတူၺ်းပၼ်ႁႂ်ႈၵမ်း။ မၢႆၽူင်းၼႆႉ မိူဝ်ႈလုင်းသြႃႇပႆႇမေႃၼၼ်ႉၼႃႇ လုင်းသြႃႇၵႂႃႇၸူးပိူၼ်ႈတူၺ်းၼႆႉ သဵင်ႈ 900 ၵႃႈတူၺ်း ၵႃႈတူၺ်းသဵင်ႈ 900 ၼႃႇ။ ပေႃးဝႃႈ ႁဝ်းၶႂ်ႈႁူႉၼႃႇ မၢႆၽူင်းႁဝ်းၼႆႉ ပွင်ႇၸိူင်ႉႁိုဝ်ၼႆ ႁဝ်းၵႂႃႇၸူးပိူၼ်ႈတူၺ်းၼႆႉ သဵင်ႈ 900 ၵူႈပွၵ်ႈ။ ပေႃးသြႃႇၼႆႉ ပဵၼ်ၵူၼ်းသဵင်ႈငိုၼ်း 900 ၵေႃႈၼႆ ၸိူဝ်းဢၼ်လၢတ်ႈတေႃႇလုင်းသြႃႇၼႆႉ ၸိူဝ်းဢၼ်လၢတ်ႈတေႃႇလုင်းသြႃႇၼႆႉ ပေႃးသူၸဝ်ႈၶႂ်ႈထၢမ်ၼႆ သူၸဝ်ႈၵူတ်းသျႄးတင်းဢႃႈ၊ ၵူတ်းသျႄးပၼ်ၼေႃႈ ၸင်ႇၶႂ်ႈထၢမ်။ ပေႃးဢမ်ႇသျႄးၼႆ ယႃႇပေထၢမ်၊ သူၸဝ်ႈထုၵ်ႇၼီႈလုင်းသြႃႇ။ ပေႃးဝႃႈၵႃႈတူၺ်းၼႆ ပေႃးသြႃႇဢဝ်ၵေႃႉ 100 ၼႃႇ၊ ပေႃးသြႃႇဢဝ်ၵေႃႉ 100 ၵႃႈတူၺ်းၼႆႉ ၼိုင်ႈၵေႃႉဢဝ် 100 ၶႃႈ ၵႃႈတူၺ်း။ ၵမ်းၼႆႉ ပေႃးသူၸဝ်ႈတူၺ်းၼႂ်းလၢႆးၼႆႉ ပေႃးသူၸဝ်ႈတူၺ်းၸိူင်ႉၼႆၼႆႉ သူၸဝ်ႈသဵင်ႈ 100 ၼႃႇ။ ၵူၺ်းၵႃႈ ဢမ်ႇလႆႈသဵင်ႈငိုၼ်းၼႆၵႃႈ၊ ဢမ်ႇလႆႈသဵင်ႈငိုၼ်း။ 100 သမ်ႉဢဝ်ႁၢင်ႈပၢၼ်ၼႃႇၼႆ ၵူတ်းသျႄးပၼ်ၼႃႇ။ ပေႃးၵူတ်းသျႄးပၼ်ၼႆ ပွင်ႇဝႃႈ ၸၢႆႇတၢင်း 100 ၼႆဝႃႇ။ ပေႃးဢမ်ႇသျႄးႁႂ်ႈလႆႈထၢမ်ၼႆ ထုၵ်ႇၼီႈလုင်းသြႃႇ ၵေႃႉ 100 ၵေႃႉ 100 ၵႃႈၶၼ်ၶူးၼႃႇ ၵေႃႉ 100။ ပေႃးထၢမ်လၢႆလၢႆၼႆ ထုၵ်ႇၼီႈ 100။ ၵူၺ်းၵႃႈ ပေႃးၵူတ်းသျႄးပၼ် ပေႃးသျႄးပၼ်ႁႂ်ႈထၢမ်ၼႆ ဢမ်ႇထုၵ်ႇၼီႈၼႃႇ။ ပေႃးဝႃႈၶႂ်ႈထၢမ်ၼႆၵေႃႈ ၵူတ်းသျႄးတင်း၊ ပေႃးဢမ်ႇသျႄးႁႂ်ႈလႆႈထၢမ်ၼႆလႄႈ ထုၵ်ႇၼီႈ 100 ၼႃႇ။ ဢၼ်ၼၼ်ႉ ၶႂ်ႈတူၺ်း ႁဝ်းၶႂ်ႈႁူႉ ႁဝ်းၵေႃႈလူတ်ႇၵူတ်းသျႄးပၼ်လုင်းသြႃႇ၊ ၵူတ်းသျႄးပၼ်ဢွၼ်တၢင်း၊ ပေႃးသျႄးၸင်ႇၵွႆႈထၢမ်ၼႃႇ။ ပေႃးဝႃႈသျႄးၸင်ႇၵွႆႈထၢမ်။ ၶႂ်ႈထၢမ်မၢႆၽူင်းဝႃႈ မၢႆၽူင်းၶႃႈ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇၸႂ်ႉလႆႈၶႃႈ ၸိူင်ႉၼႆ။ မၼ်းပဵၼ်ပၵ်းပိူင် ၼႂ်းသဵၼ်ႈတၢင်းၶိုၼ်ႈယႂ်ႇ သဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၼႆႉ ပေႃးဢမ်ႇမီးၸီးၵၢၼ်း ပေႃးဢမ်ႇမီးပၵ်းပိူင် ႁဵတ်းၵေႃႉၵၼ်ၵေႃႈ ဢမ်ႇၶိုၼ်ႈယႂ်ႇလႄႈ မၼ်းဢမ်ႇပႃးၵၼ်ၶိုၼ်ႈယႂ်ႇ ယူႇမူႇထူမႃႇထႃႇ ယူႇၸရိူဝ်ႇၸရႃႇ ယူႇလူမ်မဝ်မၢင် ႁဵတ်းသင်ၵေႃႈ ဢမ်ႇမီးၸီးၵၢၼ်း ဢမ်ႇၶိုၼ်ႈယႂ်ႇလႄႈ။ ၵူၼ်းၼႆႉ ၶိုၼ်ႈယႂ်ႇၼႆႉ လူဝ်ႇတီႈႁူဝ်ၸႂ်၊ ႁူဝ်ၸႂ်ႁဝ်း လူဝ်ႇမီးလွင်ႈၶိုၼ်ႈယႂ်ႇဢွၼ်တၢင်း။ ပေႃးႁဝ်းတေထၢမ်ပိူၼ်ႈ ႁဝ်းၵေႃႈ လူဝ်ႇတၢင်ႇၵုင်ႇသြႃႇပိူၼ်ႈဢွၼ်တၢင်း လွႆး။ ပေႃးဢမ်ႇတၢင်ႇလႆႈၵေႃႈ မၼ်းပွင်ႇဝႃႈ ထုၵ်ႇၼီႈၶဝ်ၼၼ်ႉၼႃႇ လွႆး ၼေႃႈ။ ဢၼ်ၼႆႉ လွႆးၼႆႉ ႁဵတ်းပၼ်ၼႃႇၼႆႉ သျႄးပၼ်ၼၼ်ႉၼႃႇ၊ သျႄးပၼ်ၼိုင်ႈသျႄး၊ ၼိုင်ႈၵေႃႉၼိုင်ႈသျႄး၊ ၼိုင်ႈၵေႃႉၼိုင်ႈသျႄး၊ ၸိူင်ႉၼႆ ပွင်ႇဝႃႈ တၢင်ႇၵုင်ႇသြႃႇဝႃႈၼႃႇ။ ၵူၼ်းမႃးၸူးတူၺ်းပေႇတၢင်ႇၵေႃႈ မိူၼ်ၵၼ်ၼႃႇ၊ မႃးၸူးတူၺ်းပေႇတၢင်ႇ ၼိုင်ႈၵေႃႉ 100 ၼႃႇ၊ ၼိုင်ႈၵေႃႉ 100။ ၼိုင်ႈၵေႃႉ 100 ၼႆႉ မႃးၸူးတူၺ်းပေႇတၢင်ႇၼေႃႈ၊ တူၺ်းပေႃႈ 100 တူၺ်းမႄႈ 100။ ၵမ်းၼႆႉ ထႅင်ႈမီးလုၵ်ႈထႅင်ႈသွင်ၵေႃႉ၊ လုၵ်ႈၵေႃႈ ၵေႃႉလႂ် 100 ၼႃႇ။ ဢမ်ႇၸႂ်ႈဝႃႈ 100 လဵဝ်ၼႆႉ တူၺ်းမႄႈ တူၺ်းပေႃႈ တူၺ်းလုၵ်ႈၼႆႉၼႃႇ၊ ဢမ်ႇၸႂ်ႈၵေႃႈ ၸိူင်ႉၼၼ်ၵေႃႈ မၼ်းၼိုင်ႈၵေႃႉ 100 ၼႃႇ ၵႃႈတူၺ်းၼႃႇ။ ၶွပ်ႈၸႂ်ၶႃႈၼႃႇ။ မီးၵေႃႉၼိုင်ႈဝႃႈ သျႄးယဝ်ႉၶႃႈ ပေႃႈသြႃႇ၊ သျႄးပၼ်လၢႆလၢႆၵေႃႈလႆႈၼႃႇ ၼိုင်ႈၶႅၼ်းၸူမ်း။ မိူဝ်ႈၼႆႉ ထီႇတေဢွၵ်ႇ မိူဝ်ႈၼႆႉဝႃႈ ထီႇမိူင်းထႆး။ ပေႃးၽႂ်သျႄးပၼ်ပေႃႈသြႃႇၵေႃႈ ပေႃႈသြႃႇၵေႃႈ တေပၼ်ၽွၼ်း ႁႂ်ႈသူၸဝ်ႈပဵၼ်ၵူၼ်းလၢပ်ႈလီ ႁႂ်ႈသူၸဝ်ႈပဵၼ်ၵူၼ်းၵၢမ်ႇလီ။ ယူႇမိူင်းထႆးၼႆႉ ပေႃးလၢပ်ႈလီ ပေႃးၵၢမ်ႇလီ ဝၼ်းထီႉ 1 ဝၼ်းထီႉ 16 လႆႈငိုၼ်းၼမ်၊ လႆႈငိုၼ်းၼမ် ယွၼ်ႉဝႃႈ ပွၵ်ႈထီႇ တိူဝ်ႉထီႇ ထုၵ်ႇထီႇ။ မိူဝ်ႈၼႆႉ ၵမ်းပေႃး 3 မူင်းၵိုင်ႇ 4 မူင်းၼႆႉ ဢွၵ်ႇယဝ်ႉ။ ၽႂ်လႂ်တေပဵၼ်သထေးၼႃႇ၊ ၵူၼ်းထုၵ်ႇထီႇ တိူဝ်ႉထီႇ ၵေႃႈပဵၼ်သထေး။ ပေႃးဝႃႈ မိူင်းထႆးၼႆႉ ပဵၼ်မိူင်းလီ မိူင်းထွတ်ႈမိူင်းမျၢတ်ႈ မိူင်းၵတ်းမိူင်းယဵၼ် မိူင်းဢၼ်ၶိုၼ်ႈယႂ်ႇမႂ်ႇသုင် မိူင်းဢၼ်ပိူၼ်ႈမီးပၵ်းပိူင်ၸီးၵၢၼ်းလီ။ ပေႃးတိူဝ်ႉတႄႉၵေႃႈလႆႈတႄႉ၊ ပေႃးထုၵ်ႇတႄႉၵေႃႈလႆႈတႄႉၶႃႈ။ 083-223-2341 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ။ ပေႃးဝႃႈ ၸွႆႈၵၼ်သျႄး ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄး ၼႃႇ မၼ်းၵေႃႈတေၵႂၢင်ႈၵႂႃႇ ၼႂ်းတူင်ႇဝူင်း ၸိူဝ်ႉၶိူဝ်းၵူၼ်း ၵူၼ်းတူၺ်းမၼ်းတေၼမ်။ ပေႃးၵူၼ်းတူၺ်းမၼ်းၼမ် ပေႃးၵူၼ်းႁူႉမၼ်းၼမ် ၵေႃႈ မၼ်းပွင်ႇဝႃႈ ၵူၼ်းပွင်ႇၸႂ်ၼမ် ၵူၼ်းၶဝ်ႈၸႂ်ၼမ်ဢႃႉ။ ပေႃးပွင်ႇၸႂ်ၼမ် ၶဝ်ႈၸႂ်ၼမ် လႅင်းၸႂ်ၼမ်ဢႃႉၵေႃႈ မၼ်းတေမေႃႁူႉဝႃႈ မဵဝ်းၼႆႉလီ မဵဝ်းၼႆႉဢမ်ႇလီၼႆ။ ၵူတ်းသျႄးၵွၼ်ႇၼႃႈ သျႄးၵွၼ်ႇ ပေႃးဢမ်ႇပႆႇသျႄး ယႃႇၵႆႉထၢမ်ၼႃႈ။ ၵူတ်းသျႄးႁႂ်ႈၵွၼ်ႇ မႂ်ႇသုင်ၶႃႈၼႃႈ ၵူတ်းသျႄးႁႂ်ႈၵမ်း။ ပေႃးပႆႇမေႃၵေႃႈ လူဝ်ႇထၢမ်ပိူၼ်ႈၼႃႈ။ ပေႃးႁဝ်းပဵၼ်တပႄးပိူၼ်ႈပွၵ်ႈ ႁဝ်းတေလႆႈပဵၼ်သြႃႇပိူၼ်ႈ တေႃႇၸူဝ်ႈသၢၵ်ႈ။ ပေႃးႁဝ်းငိူဝ်ႈတီႈ ႁဝ်းတေလႆႈပဵၼ်သြႃႇပိူၼ်ႈၵူႈတီႈ။ ႁဝ်းၶၢမ်ႇငိူဝ်ႈၼိုင်ႈပွၵ်ႈ ႁဝ်းၵေႃႈတေပဵၼ်ၵူၼ်းလၵ်းလႅမ် တေႃႇၸူဝ်ႈသၢၵ်ႈဢႃႉ။ ဢၼ်လႂ်ႁဝ်းဢမ်ႇပႆႇမေႃ ႁဝ်းၵေႃႈထၢမ်ပိူၼ်ႈၼႃႈ။ ႁဵတ်းႁိုဝ်သျႄး သျႄးႁိုဝ်ၼႆႉၼႃႈ။ ၵူတ်းသျႄးႁဵတ်းႁိုဝ်ၼႆႉ လၢႆးသျႄးမၼ်း ယူႇၸမ်ၽႂ်ၵေႃႈထၢမ်ၵေႃႉၼၼ်ႉၼႃႈ။ ယူႇၸမ်ၵေႃႉလႂ်ၵေႃႈ ထၢမ်ၵေႃႉၼၼ်ႉ မၼ်းၵေႃႈဢမ်ႇယၢပ်ႇၼႃႇ သျႄးၼႆႉၼႃႇ။ တႄႉ ပေႃးဢမ်ႇပႆႇမေႃ ပေႃးဢမ်ႇမီးၵူၼ်းလၢတ်ႈၼႄၵေႃႈ မၼ်းၵေႃႈတေယၢပ်ႇဢိတ်း။ လၢတ်ႈၼႄၵေႃႈ ၵေႃႈတေယၢပ်ႇဢိတ်း။ ဢၼ်ပီႈၼွင်ႉလၢင်းၶိူဝ်း ဢၼ်သင်ႇဝႆႉ ၸဝ်ႈၽြႃးပဵၼ်ၸဝ်ႈၼၼ်ႉၼႃႇ လုင်းသြႃႇသူင်ႇမိူဝ်း မီးတီႈပၢင်လူင်ဢဝ်ၼႃႇ၊ လုင်းသြႃႇသူင်ႇမိူဝ်းထိုင်ပၢင်လူင်ဢဝ်။ ပီႈၼွင်ႉလၢင်းၶိူဝ်း ပေႃးလႆႈထွမ်ႇလႆႈယိၼ်းၵေႃႈ ၽြႃး ဢၼ်တီႈသင်ႇမႃးၼၼ်ႉၼႃႇ သူင်ႇမိူဝ်းထိုင်ပၢင်လူင်ယဝ်ႉၶႃႈ။ ပေႃးဝႃႈ တူဝ်တၼ်းမိူဝ်ႈလႂ်ၵေႃႈ မိူဝ်းလႆႈဢဝ်ၶႃႈၼႃႇ။ ပေႃးၶႂ်ႈတူၺ်းၸူးၵေႃႈ သျႄး၊ ပေႃးသျႄးယဝ်ႉၵေႃႈ တူၺ်းပၼ်လႆႈၼႃႇ။ ပေႃးဢမ်ႇသျႄးၵေႃႈ ထုၵ်ႇၼီႈလုင်းသြႃႇၼႃႇ ၼိုင်ႈၵေႃႉ 100။ ၸွင်ႇၵူဝ်ၼႆႉ ထုၵ်ႇၼီႈၼႆႉ။ မိူဝ်ႈဝႃး ႁၼ်ပိူၼ်ႈဢဝ်မႃႉၼႆႉၼႃႇ တၢင်ႇတုမ်ၼၵ်းၼၵ်းႁႄႉ လၵ်ႉမႃႉၼႆႉၵႂႃႇ ပေႃးတေဢမ်ႇလႆႈဢႃႉ မၼ်းတၢင်ႇၼမ်ၼႃႇ တၢင်ႇၼမ်ၼႃႇ မႃႉၼႆႉ တုၵ်ႉၶၼႃႇၼေႃႈ။ ၵေႃႈၼႆ ၵူၼ်းသမ်ႉတႅမ်ႈဝႃႈ ၼႄႈ ပေႃးထုၵ်ႇၼီႈပိူၼ်ႈၼႆ ၵေႃႈတၢႆပဵၼ်မႃႉတူၺ်း မႃႉၼႆႉ ႁဵတ်းၵၢၼ်လဵင်ႉၵူၼ်းၼေႃႈ တုၵ်ႉၶၼႃႇ ၼႃႇ။ ဢူဝ်ႈ တုၵ်ႉၶတႄႉ ပေႃးၼၼ်တႄႉ တီႈၵူဝ်ၼႃႇ ထုၵ်ႇၼီႈၼႆႉၼႃႇၶႃႈ။ ယႃႇပေထုၵ်ႇၼီႈပိူၼ်ႈ၊ ပိူၼ်ႈၵေႃႈ ယႃႇပေထုၵ်ႇၼီႈႁဝ်း၊ ႁဝ်းၵေႃႈ ယႃႇပေထုၵ်ႇၼီႈပိူၼ်ႈ။ ပေႃးမီးၵေႃႈ တႅၼ်းႁႂ်ႈ ၵူဝ်ၼႃႇ ၼီႈၼႆႉ ၵူဝ်ၼႃႇၼႃႇ တီႈၵူဝ်ၼႃႇ။ မိူဝ်ႈၼႆႉ ၵူၼ်းသျႄး မီးၵေႃႉလဵဝ်ၵူၺ်းႁႃႉ။ ၵူၼ်းသျႄးႁႃႉ။ ၵေႃႈၼႆ သျႄးယဝ်ႉၶႃႈ၊ ၵူတ်းသျႄးယဝ်ႉၶႃႈ။ 082-689-4825 ဢၼ်ၼႆႉလီၶႃႈ၊ ဢၼ်ၼႆႉလီဢႃႈ။ တႆးလၢင်းၶိူဝ်းၼႃႇ၊ တႆးလၢင်းၶိူဝ်း 610-934-2719 ၼႃႇ တႆးလၢင်းၶိူဝ်း။ ဢၼ်ၼႆႉတႄႉ ႁႃမႂ်ႇ ႁႃမႂ်ႇၶႃႈ။ ၶႃႈလႆႈပပ်ႉလိၵ်ႈ လွင်ႈၼိူဝ်ႉတူင်ႉဢႃႈ။ တၵ်ႉမႃးတၢင်းလၢႆးၼႃႇ တေသူင်ႇပၼ် တၵ်ႉမႃးတၢင်းလၢႆးၼႃႇ။ မႄႈထႃႇဝၢတ်ႇ ဢဝ်ႁဵတ်းၶွၼ်ထူင် မႅၼ်ႈဢေႃႈၶႃႈ။ မႄႈထႃႇဝၢတ်ႇ ၶုၼ်ႁေႃၶမ်း ပႃးထီႉၵဝ်ႈၶႃႈၼႃႇ။ 099-381-9958 ဢၼ်ၼႆႉ ႁႃမႂ်ႇၼႃႇ။ ၵူၼ်းဝၼ်းသဝ် ဢႃႇသၢၵ်ႈ 31၊ 83 24၊ 84 32၊ 83 24၊ မီးႁူၵ်း မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵူၼ်းဝၼ်းသဝ် ဢႃႇသၢၵ်ႈ 31 ၵျူဝ်ႇဢမ်ႇလီ လူဝ်ႇလႆႈမႄးၵျူဝ်ႇ လူဝ်ႇလႆႈမႄးၵျူဝ်ႇ လူဝ်ႇလႆႈလူႇလိၵ်ႈ ပဵၼ်ဢၵၢတ်ႈသၢမ်ၵွင် တႆႈတဵၼ်းၵျူဝ်ႇ တႆႈတဵၼ်းႁႄႉၽေး ႁႄႉၸိူင်ႉၼၼ်ၼႃႇ။ ပေႃးဝႃႈ ၵျူဝ်ႇၵႂႃႇတူၵ်းတီႈ ၵူၼ်းၽိတ်းၵၼ် ၼႂ်းပီၼႆႉ တင်းပီၼႆႉ ၽိတ်းၵၼ်တင်းပီ ၽိတ်းၵၼ်မေႃးၵၼ် တွမ်သူပ်း တွမ်ၵႂၢမ်း သူပ်းၼမ် ၵႂၢမ်းၼမ် တွမ်သူပ်း တွမ်ပၢၵ်ႇ လွင်ႈသႄႉ လွင်ႈၼႄး ၸိူဝ်းၼႆႉၵေႃႈ တေၼမ်၊ လွင်ႈသႄႉ လွင်ႈၼႄးၵေႃႈ တေၼမ်၊ လွင်ႈၽိတ်း လွင်ႈမေႃးၵၼ်ၵေႃႈ တေၼမ်။ ပီၼႆႉ ၵျူဝ်ႇဢမ်ႇလီ ၵၢင်ၶိုၼ်း ယႃႇပေၵႂႃႇတၢင်း၊ ပေႃးဝႃႈ လူဝ်ႇလႆႈၵႂႃႇ မၼ်းလမ်ႇလွင်ႈၼႃႇ ပေႃးဢမ်ႇၵႂႃႇဢမ်ႇလႆႈၼႆၵေႃႈ ၵႂႃႇၸွမ်းၵၼ်လၢႆလၢႆၵေႃႉ ယႃႇပေၵႂႃႇၵေႃႉလဵဝ်။ ပီၼႆႉ တေႁၼ် လၢၵ်ႇလၢၵ်ႇလၢႆလၢႆဝႆႉ၊ ၸၢင်ႈပဵၼ်တၢင်းပဵၼ်ၵေႃႈ ပဵၼ်လၢၵ်ႇလၢၵ်ႇလၢႆလၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ၽြႃးႁွႆႈၶေႃးႁႂ်ႈသုင် သွင်ႇၽြႃးႁႂ်ႈၼႃႇ။ မီးၶူဝ်းသွင်ႇလီလီ ၸပ်းတူဝ်ဝႆႉတႃႇသေႇ။ ယဝ်ႉၵေႃႈ ၵႆႉဝႆႈၽြႃး ဢဝ်ၽြႃးႁွႆႈၶေႃးႁႂ်ႈသုင် ယဝ်ႉၵေႃႈ ဢၼ်လႂ်ၵေႃႈ ဢဝ်ၽြႃးႁွႆႈၶေႃးႁႂ်ႈ။ ပေႃးႁွႆႈၽြႃး ၵၢင်ဝၼ်းၼႃႇ ႁွႆႈၽြႃး ၵၢင်ၶမ်ႈမႃး ႁၢမ်ႈပူတ်းဝႆႉၼႆႉ မီးၶူဝ်းသွင်ႇလီ မီးၶူဝ်းသွင်ႇလီၸပ်းတူဝ်။ ယဝ်ႉၵေႃႈ ဝႆႈၽြႃးႁႂ်ႈ လွတ်ႈၵႃႇထႃႇႁႂ်ႈ ယဝ်ႉၵေႃႈ ယႃႇပေၵႂႃႇၵေႃႉလဵဝ် ၵၢင်ၶိုၼ်းၼႃႇ၊ ၵၢင်ၶိုၼ်း ယႃႇပေၵႂႃႇၵေႃႉလဵဝ်။ ပေႃးဝႃႈ ပေႃးဢမ်ႇၵႂႃႇဢမ်ႇလႆႈ မၼ်းဢယေးယႂ်ႇၼႃႇ လမ်ႇလွင်ႈၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ၵႂႃႇၸွမ်းၵၼ်လၢႆလၢႆၵေႃႉ ၵႂႃႇၵၼ်ပဵၼ်ၸုမ်းပဵၼ်ၸိူဝ်းလႆႈယူႇ။ ၵူၺ်းၵႃႈ ၵေႃႉလဵဝ်ၼႆႉ ယႃႇၵႂႃႇလႃးလႃး။ ပေႃးၵၢင်ၶိုၼ်း ယႃႇပေၵႂႃႇဢၼ်လႂ်၊ ပေႃးၵႂႃႇၵၢင်ၶမ်ႈၵၢင်ၶိုၼ်း ပေႃးၵႂႃႇလိုၵ်ႉလိုၵ်ႉလိုၼ်ႉလိုၼ်ႉၼႆ ပီၼႆႉတႄႉ တေပဵၼ်လၢၵ်ႇလၢၵ်ႇလၢႆလၢႆၼႃႇ၊ တေပဵၼ်လၢၵ်ႇလၢၵ်ႇလၢႆလၢႆ။ မိူင်းထႆးၼႆႉၵေႃႈမီးယူႇၼႃႇ၊ လုင်းသြႃႇႁၼ်ၼႂ်းၾဵတ်ႉပုၵ်ႉၼႆႉ လိူင်ႇၵႄႈၼေႃႈ။ ပေႃးပဵၼ်မႃးလၢၵ်ႇလၢၵ်ႇလၢႆလၢႆၵေႃႈ ၵႂႃႇၸူးသြႃႇလိုပ်ႈ သြႃႇႁေႃႈၼႃႇ ႁေၵေႃႈဢွၵ်ႇၶိုၼ်း။ မိူင်းလႂ်ၵေႃႈမီးၼေႃႈ။ ယႃႇဝႃႈမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ ဢမ်ႇမီးၼႃႇ။ 062-665-8942 လီၶႃႈ။ ဝၼ်းသုၵ်း ဢသၢၵ်ႈ 28၊ 83 24၊ မီးသီႇ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 28 ပီၼႆႉ ယႃႇပေၵႂႃႇၵၢင်ၶိုၼ်းၵႂႃႇ ၵေႃႉလဵဝ်ၼႆႉ ယႃႇပေၵႂႃႇလႃးလႃး ၵၢင်ၶမ်ႈၵၢင်ၶိုၼ်း ယႃႇပေၵႂႃႇ ယဝ်ႉၵေႃႈ ယႃႇပေၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆး ယႃႇပေၵိၼ် ပေႃးပိူၼ်ႈပၼ်ၶူဝ်းၼုင်ႈၶူဝ်းဝႆၵေႃႈ ယႃႇပေဢဝ် ယဝ်ႉၵေႃႈ သိုဝ်ႉၽႃႈဝႆ ၵႂႃႇလူႇၵျွင်းႁႂ်ႈဢၼ်ၼိုင်ႈ သိုဝ်ႉၽႃႈဝႆၼႃႇ ၽႃႈဝႆ သိုဝ်ႉၽႃႈဝႆ မိူဝ်းလူႇၵျွင်းႁႂ်ႈ ပီၼႆႉလႆႈသတိ လွင်ႈသူပ်းၵႂၢမ်း လႆႈသတိတႄႉတႄႉ လွင်ႈလၢတ်ႈ လွင်ႈၸႃ လွင်ႈဢုပ်ႇ လွင်ႈၵပ်းသိုပ်ႇၵူၼ်း လွင်ႈယူႇ လွင်ႈသဝ်းၼႃႇ သတိ ပေႃးဝႃႈတီႈၼႆႈ ပီၼႆႉ ၵႂႃႇ ၵႂႃႇတူၵ်းတီႈၵူၼ်းၽိတ်းၵၼ်ၼၼ်ႉၼႃႇ ၵႂႃႇတူၵ်းတီႈၵူၼ်းၽိတ်းၵၼ် ပီၼႆႉတေၽိတ်းၵၼ်တင်းပီ ၽိတ်းၵၼ်လိူင်ႇလိူင်ႇ လၢတ်ႈလီသီႁၢႆႉ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ လၢတ်ႈဢမ်ႇထုၵ်ႇ ၼိုင်ႈဢိတ်းၼိုင်ႈဢွတ်းၵေႃႈ ပဵၼ်လိူင်ႈပဵၼ်လၢဝ်း သုၵ်ႉသၵ်ႉ ဢူၼ်ဢၼ်မေႃးမေးၵၼ် ၽိတ်းမေႃးၵၼ် မၼ်းပဵၼ်ပီ မၼ်းပဵၼ်ပီၽိတ်းၵၼ် ယူႇၸွမ်းၽႂ်ၵေႃႈၽိတ်းၵၼ်ဢႃႉ မၢင်ပွၵ်ႈ လဵင်ႉမႃၵေႃႈၽိတ်းမႃ လဵင်ႉသတ်းၵေႃႈၽိတ်းသတ်း တေႃးသဢွၵ်ႇသႂ်ႇသတ်း ၸိူင်ႉၼႆ ၵူၼ်းၼႆႉ ပေႃးၸူဝ်ႈဢမ်ႇလီ ၽႂ်ယူႇၸွမ်းၵေႃႈ လႆႈသုၵ်ႉသၵ်ႉၸွမ်း ပေႃးၵူၼ်းၸူဝ်ႈဢမ်ႇလီၼႆႉ ၵႂႃႇတၢင်းၸွမ်းၵေႃႈ ၺႃးၽေးၸွမ်းၵၼ် ယူႇၸွမ်းၵၼ်ၵေႃႈၽိတ်းၵၼ် လၢတ်ႈလီသီႁၢႆႉ ပေႃးတေတိုင်ပၢင်ႇၶဝ် မၢင်ပွၵ်ႈ တိုၵ်ႉတေလၢတ်ႈၵူၺ်း သမ်ႉမႃးၺႃးဢဵၵ်း ၺႃးလႃႇ ၺႃးပွင်ႉ ၺႃးၼႄးၼႆႉ ပေႃးဝႃႈၸူဝ်ႈဢမ်ႇလီၼႆတႄႉ ႁဵတ်းၸိူင်ႉႁိုဝ်ၵေႃႈ မၼ်းဢမ်ႇလီ ၵွပ်ႈပိူဝ်ႈၸူဝ်ႈဢမ်ႇလီလႄႈ ၵေႃႈလႆႈသတိၼၼ်ႉၼႃႇ ပေႃးသတိၼႆ ၸၢၵ်ႇၼၵ်း တေပဵၼ်ဝဝ်ၼႃႇ ၸၢၵ်ႇႁၢႆႉ တေဢမ်ႇႁၢႆႉၼႃႇ မၼ်းတေဝဝ်ၶိုၼ်ႈ သၢၵ်ႈသႃႇၶိုၼ်ႈ မၼ်းတေဝဝ်ၵႂႃႇ သၢၵ်ႈသႃႇၵႂႃႇ ဢိတ်းၼိုင်ႈ ႁဵတ်းၼႆ 09685856201 ဢၼ်ၼႆႉ ႁႃမႂ်ႇၼႃႇ။ 0994647874 ဢၼ်ၼႆႉလီဢႃႈ။ ဝၼ်းသဝ် ဢသၢၵ်ႈ 51 သိတ်ႉငၢႆးလီ 48 ၶႅဝ်ႈ 48 49 50 51 ၵိုတ်းတူဝ်သၢမ်။ ၵူၼ်းဝၼ်းသဝ် ဢသၢၵ်ႈ 51 ပီၼႆႉ တင်းလီလႄႈတင်းႁၢႆႉ ၶဝ်ႈၶိုင်ႈၵၼ်၊ တင်းလီလႄႈတင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးဝႃႈ ၵူၼ်းဝၼ်းသဝ် လႄႈ ဝၼ်းလႃးႁူ ၶဝ်ပဵၼ်တႆးၵေႃႉၵၼ်။ ဝၼ်းသဝ် လႄႈ ဝၼ်းလႃးႁူၼႆႉ ၶဝ်ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဝၼ်းသဝ်ၼႆႉ ပေႃးၵဵဝ်ႇၵႂႃႇတူၵ်းၶဝ်ႈၼႂ်းလႃးႁူ သမ်ႉပေႃးဝႃႈပဵၼ်ပႃႇပ သေတႃႉၵေႃႈ မၼ်းၵေႃႈဢမ်ႇႁၢႆႉပဵင်းပိူၼ်ႈၼႃႇ ဢမ်ႇႁၢႆႉပဵင်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သြႃႇၵေႃႈလႆႈလၢတ်ႈဝႃႈ လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ တင်းလီတင်းႁၢႆႉၼႆႉ ၶဝ်ႈၶိုင်ႈၵၼ်ၼႃႇ။ ပေႃးဝႃႈႁႂ်ႈလီ ႁႂ်ႈပူၼ်ႉတၢင်းႁၢႆႉ ႁဵတ်းႁိုဝ်လႃႇၼႆ ပွႆႇပႃ ပႃယဵၼ်ၼႆႉ ပွႆႇပႃယဵၼ်ၼႆႉ 52 တူဝ် 50 52 53 54 ပွႆႇပႃယဵၼ် 54 တူဝ် ပွႆႇပႃ ပႃယဵၼ် 54 တူဝ် လႄႈ လူႇလိၵ်ႈပိတၵၢတ်ႈသၢမ်ၵွင် ၸိူင်ႉၼႆၵၼ် ၵူၼ်းဝၼ်းၸၼေႇၼၼ်ႉ တေပူၼ်ႉတၢင်းမႆႈၵူႈမဵဝ်း။ ယဝ်ႉၵေႃႈ တၢင်းမႆႈ ဢၼ်ၸၢင်ႈပဵၼ်မႃးၼႆႉ ပဵၼ်လွင်ႈဢုၵ်ႉၸႃႇပဵတ်ႉၸေး လႄႈ ပဵၼ်လွင်ႈပၢႆးယူႇလီၶႃႈ။ ၸၢင်ႈလူႉၸၢင်ႈသုမ်း ဢုၵ်ႉၸႃႇပဵတ်ႉၸေး ဢၼ်ၼႆႉၵေႃႈပိူင်ၼိုင်ႈ။ လႄႈ ပၢႆးယူႇလီသမ်ႉ ၸၢင်ႈၵိုင်ႉၵၢင်ႉ ၼႃႇ ပဵၼ်ယႂ်ႇ လႆႈၶိုၼ်ႈႁူင်းယႃ။ ပေႃးပဵၼ်သမ်ႉ ပဵၼ်တၢင်းၼႂ်းဢႃႇ ပဵၼ်ၼႂ်းတွင်ႉ ပဵၼ်ၼႂ်းတွင်ႉၼႂ်းသႆႈ။ ပေႃးၸိူင်ႉၼၼ် ႁဝ်းလူဝ်ႇသတိၵၼ် ႁဝ်းၵေႃႈလႆႈၵႄႈႁေ။ လၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ပေႃးၽႂ်ပဵၼ်ယေႃးၵႃႇသင်သင်ၼႆၼႃႇ ထူဝ်းမႃးထၢမ်လုင်းသြႃႇမိူင်းလီ မၢင်မဵဝ်းမၢင်လွင်ႈ ပေႃးဝႃႈမဵဝ်းလုင်းသြႃႇႁူႉ လုင်းသြႃႇတေလၢတ်ႈပၼ်သူၸဝ်ႈ။ သူၸဝ်ႈဢမ်ႇလႆႈသဵင်ႈငိုၼ်း ႁႄႉလႄႈ ႁၢႆလႆႈ။ ပေႃးဝႃႈလုင်းသြႃႇ မိူဝ်ႈၼုမ်ႇၼႆႉပဵၼ်သြႃႇဝုၼ်ႇ ယဝ်ႉၵေႃႈပဵၼ်ၶူးသွၼ် သြႃႇဝုၼ်ႇသမ်ႉၶဵမ်ၵေႃႈပဵၼ် ယဝ်ႉၵေႃႈ သြႃႇယႃထိူၼ်ႇယႃၶိူဝ်း ၽၢႆႇၵပ်းလုပ်ႇၵပ်းဢဵၼ်ၵေႃႈ မေႃႁူႉၵမ်ႈၽွင်ႈ ယဝ်ႉၵေႃႈပဵၼ်ၵူၼ်းပွင်းဢီႈယႃ တင်ႈတႄႇဢဝ်တွင်းမႃးပဵၼ်ၵူၼ်းၼႆႉ ပေႃႈထဝ်ႈမႄႈထဝ်ႈႁဝ်းဢွၼ်ပွင်းဢီႈယႃ ၶၢႆဢီႈယႃတႆး။ ပေႃးၸိူင်ႉၼၼ် လွင်ႈပၢႆးယူႇလီ သင်ဝႃႈသူၸဝ်ႈပဵၼ်သင်ပဵၼ်သင်ၼႆၼႃႇ သူၸဝ်ႈထူဝ်းမႃးထၢမ် ပေႃးမဵဝ်းၶႃႈၸွႆႈလႆႈ ၶႃႈတေၸွႆႈသူၸဝ်ႈ။ ပေႃးမဵဝ်းၶႃႈႁူႉ ၶႃႈၵေႃႈတေလၢတ်ႈပၼ်သူၸဝ်ႈ။ ဢၼ်သူၸဝ်ႈတေဢမ်ႇလႆႈသဵင်ႈငိုၼ်းၼမ်ၼႆႉ ႁဵတ်းၵေႃႈႁၢႆလႆႈလီလီငၢမ်းငၢမ်း။ ႁၢႆလႆႈ ဢမ်ႇဝႃႈယေႃးၵႃႇသင်ၼႃႇ ဢမ်ႇဝႃႈယေႃးၵႃႇသင် ႁႂ်ႈထူဝ်းရသပ်းႁႃ လုင်းသြႃႇမိူင်းလီၼႃႇ။ ပိူၼ်ႈမီးဢီႈယႃပိူၼ်ႈၵူႈမဵဝ်းၼႃႇ။ ၵူၺ်းၼႃႇ ပဵၼ်ယႃထမ်ႇမၸၢတ်ႈ ဢၼ်လုင်းသြႃႇႁူႉၼႃႇ။ ယႃတူၼ်ႈမႆႉတူၼ်ႈတွၵ်ႇ မွၵ်ႇမႆႉမၢၵ်ႇမႆႉၵူၺ်းၼႃႇ။ ဢမ်ႇၸႂ်ႈဝႃႈယႃဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ လုင်းသြႃႇဢမ်ႇလႆႈႁူႉၼမ်မဵဝ်းၼၼ်ႉတႄႉၼႃႇ။ လုင်းသြႃႇႁူႉၼမ်ၼႆႉ ႁူႉလွင်ႈယႃထိူၼ်ႇယႃၶိူဝ်းၵူၺ်း။ ၸႂ်ႈ ဢဝ်မဵတ်ႉႁႃႈဝၢတ်ႇမဵဝ်းလဵဝ်ၵူၺ်း။ ဢဝ်မဵတ်ႉႁႃႈဝၢတ်ႇမဵဝ်းလဵဝ် မဵတ်ႉထဝၢတ်ႈ ၶုၼ်ႁေႃၶမ်းပႃးထီႉၵဝ်ႈ ႁႄႉၵေႃႈ ၸပ်းတူဝ်ဝႆႉၸိူင်ႉၼၼ်ၵူၺ်းၼႃႇ။ ဢဝ်သွင်ႇဝႆႉ ၵေႃႉမဵတ်ႉ ၵေႃႉမဵတ်ႉ ၼိုင်ႈၵေႃႉၼိုင်ႈမဵတ်ႉ ၼိုင်ႈၵေႃႉၼိုင်ႈမဵတ်ႉ။ ပေႃးမီးပီႈမီးၼွင်ႉၵေႃႈ ပၼ်ပီႈပၼ်ၼွင်ႉ။ မိူဝ်ႈလဵဝ်ၼႆႉ တီႈမိူင်းတႆးၼႆႉ သင်ႇမႃးထႅင်ႈတႃႇ 2000 ၼႆႉ လုင်းသြႃႇတမ်ႉ ပႆႇလႆႈသူင်ႇဢႃႈ။ မီးၵူၼ်းၶႂ်ႈလႆႈထႅင်ႈတႃႇ 2000 ဝၢတ်ႇၼႃႇ၊ တႃႇ 2000 ဝၢတ်ႇၼႆႉ ႁႂ်ႈပဵၼ်တိၼ်ႁႃႈလၢႆလၢႆ၊ ႁႂ်ႈပဵၼ်တိၼ်ႁႃႈ ၶုၼ်ႁေႃၶမ်းပႃးထီႉၵဝ်ႈလၢႆလၢႆၼႆႉ မီးၵူၼ်းသင်ႇမႃးထႅင်ႈဢႃႈ။ ဢူၼ်းငိုၼ်းမႃးဢႃႈၼႃႇ၊ ဢူၼ်းငိုၼ်းမႃးႁႂ်ႈၵႂႃႇႁႃပၼ်ဝႃႈ လုင်းသြႃႇတမ်ႉ ပႆႇလႆႈသူင်ႇ။ ႁဝ်းမႃးယူႇမိူင်းထႆးၼႆႉ သမ်ႉဢမ်ႇလူဝ်ႇသိုဝ်ႉသင်ၼႃႇ၊ ပေႃးၵႂႃႇၸၢႆႇၵၢတ်ႇၼႆ ႁဝ်းၵေႃႈလႆႈမႃးၵေႃႈ ႁဝ်းၵေႃႈၵဵပ်းဝႆႉၼၼ်ႉၼႃႇ၊ ၵဵပ်းဝႆႉ ၵဵပ်းဝႆႉၼႃႇ။ ပိူၼ်ႈသွင်ႇဢႃႈ ပိူၼ်ႈႁၼ်ဢၵျူဝ်း မႃးလဵဝ် ပိူၼ်ႈသိုဝ်ႉၵၼ်။ ၶွင်လီၼႆႉ မၼ်းဢမ်ႇလႆႈလၢတ်ႈဢႃႈ။ ၵူၼ်းဢၼ်သွင်ႇယဝ်ႉဢႃႈ ၶဝ်ႁၼ်ဢၵျူဝ်းၼေႃႈ။ ၵူၼ်းဢၼ်သွင်ႇယဝ်ႉဢႃႈ ႁၼ်ဢၵျူဝ်း ႁႂ်ႈၶဝ်ၶိုၼ်းလၢတ်ႈၵၼ်။ ႁႂ်ႈဢဝ်လုင်းသြႃႇၼႆႉ ပဵၼ်ၵူၼ်းသိုဝ်ႉသူင်ႇမိူဝ်း။ ပပ်ႉလိၵ်ႈမီးဢေႃႈ၊ ပေႃးသြႃႇၶၢႆပပ်ႉလိၵ်ႈတႆးဢေႃႈ၊ မီးပပ်ႉလိၵ်ႈသင်ၶႃႈ။ 063-358-0295 ႁႃမႃးၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 41၊ ၵူၼ်းဝၼ်းသဝ် ဢသၢၵ်ႈ 41 ၼႆႉ ပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ၵႂႃႇပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ ဢဝ်ပႅတ်ႈလွင်ႈၼမ်ႉႁေ။ တေႃႇၵၼ် တေႃႇၶႃႈ။ ပေႃးဝႃႈ ၵူၼ်းဝၼ်းသဝ် ဢသၢၵ်ႈ 41 ၼႆႉ ပီၼႆႉၼႆႉ ၽေးမီး 11 မဵဝ်းဢႃႈ၊ ၽေးမီး 11 မဵဝ်း။ ဢၼ်လႆႈသတိၼႃႇ လႆႈသတိ 11 မဵဝ်းၼႆႉဝႃႈ မိူၼ်ၼင်ႇဝႃႈ ၶူဝ်းလဵင်းၸၢင်ႈႁၢႆၼႃႇ၊ ၶူဝ်းလဵင်းၸၢင်ႈႁၢႆ၊ ၸၢင်ႈၺႃးလူတ်ႉၵႃးၽႃႇ လိူတ်ႈဢွၵ်ႇ ၼွၼ်းဢမ်ႇလပ်း ၸႂ်သုၵ်ႉသၵ်ႉ ဢမ်ႇယူႇလီ ၶူဝ်းလဵင်းႁၢႆ ၽိတ်းၵၼ်မေႃးၵၼ် ၽၢတ်ႇၵၼ်ပႅတ်ႈၵၼ် ဢမ်ႇၼၼ်ၵေႃႈ လူႉသုမ်းၼႃႇ။ ၽေးမၼ်းမီးယူႇ 11 မဵဝ်း။ ပေႃးဝႃႈ ၼင်ႇႁိုဝ်မၼ်းတေပူၼ်ႉၽေးၼၼ်ႉၼႆ ၼင်ႇႁိုဝ်တေဢမ်ႇမီးၽေးၼၼ်ႉၼႃႇ ပေႃးဝႃႈထိုင်ဝၼ်းသဝ် ၵၢင်ၶိုၼ်း 10 မူင်း ႁႂ်ႈဢဝ်သွၵ်းတိၼ်ဢၼ်တိုဝ်းယူႇၼၼ်ႉၼႃႇ သွၵ်းတိၼ်ၵေႃႈလႆႈ ၶႅပ်းတိၼ်ၵေႃႈလႆႈ ဢၼ်တိုဝ်းယူႇၼၼ်ႉ ၵူၼ်ၽိုၼ်သိူဝ်ႈၽိုၼ် ၵၢပ်ႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ပေႃးႁဝ်းၵၢပ်ႇပႅတ်ႈလွင်ႈၼမ်ႉၼႆ ယႃႇပေသႂ်ႇထူင်ၼႃႇ ယႃႇပေသႂ်ႇထူင်။ ဢဝ်သွၵ်းတိၼ်ၵေႃႈ ပွႆႇလူင်းၼႂ်းၼမ်ႉ ဢဝ်ၵူၼ်ၵေႃႈ ပွႆႇလူင်းၼႂ်းၼမ်ႉ ဢဝ်သိူဝ်ႈၵေႃႈ ပွႆႇလူင်းၼႂ်းၼမ်ႉ မၼ်းတေၸူမ်လူင်းၵႂႃႇၼၼ်ႉၼႃႇ မၼ်းတေၸူမ်ၵႂႃႇၼၼ်ႉ။ ပေႃးႁဝ်းသႂ်ႇထူင်ၼႆ မၼ်းၸူမ်ၼႃႇ မၼ်းတေၽူးယွင်ႈၽူးယွင်ႈ မၼ်းတေၵႂႃႇပဵၼ်ယုၵ်ႉယၵ်ႉၼႂ်းၼမ်ႉ မၼ်းတေၵႂႃႇၵိတ်ႇၵွတ်ႇ။ ပေႃးၸိူင်ႉၼၼ် ပေႃးႁဝ်းၵႂႃႇပႅတ်ႈၼႆ ႁဝ်းၵေႃႈဢမ်ႇလူဝ်ႇသႂ်ႇထူင်ၼႃႇ ဢမ်ႇလူဝ်ႇသႂ်ႇထူင်။ ႁႂ်ႈဢဝ်သွၵ်းတိၼ်ၵေႃႈ ပႅတ်ႈလူင်းၵႂႃႇ ၵူၼ်ၵေႃႈ ပႅတ်ႈလူင်းၵႂႃႇ သိူဝ်ႈၵေႃႈ ပႅတ်ႈလူင်းၵႂႃႇ ယဝ်ႉၵေႃႈ ႁႂ်ႈလၢတ်ႈဝႃႈ ၶႃႈႁဝ်းၸိုဝ်ႈၸၢႆးၼႆႉ ၶႃႈႁဝ်းၸိုဝ်ႈၸိူင်ႉၼႆၸိူင်ႉၼႆ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၶႃႈမႃးပႅတ်ႈၶူဝ်းယွၵ်ႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈလိူတ်ႇလွင်ႈမႆႈ လွင်ႈတၢင်းလိူတ်ႇမႆႈ လွင်ႈတၢင်းလူႉသုမ်း လွင်ႈတၢင်းသုၵ်ႉသၵ်ႉ လွင်ႈတၢင်းၽေးဢၼ်ႇတရၢႆႇၵူႈမဵဝ်း ၽေးၶဵၼ်ၵူႈမဵဝ်း ဢၼ်ႇတရၢႆႇၵူႈမဵဝ်း လႄႈ ယေႃးၵႃႇၵူႈမဵဝ်း ပၼ်ႁႃၵူႈမဵဝ်းမဵဝ်းၸိူဝ်းၼၼ်ႉ ၽိုင်ႈ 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 ႁႂ်ႈမၼ်းတူၵ်းၵႂႃႇၸွမ်းၼမ်ႉ လွင်ႈၵႂႃႇၸွမ်းၼမ်ႉ ၸွမ်းၼႂ်းသဵင်ႈသဵင်ႈ လွင်ႈၵႂႃႇၸွမ်းၶူဝ်းယွၵ်ႈ ဢၼ်ၶႃႈပႅတ်ႈၼႆႉ သဵင်ႈသဵင်ႈသေၵမ်း ၽိုင်ႈ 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 ဝႃႈၼႆၼႃႇ။ ၵႂၢမ်းမိူဝ်ႈၵွၼ်ႇၼၼ်ႉၼႆႉ မၼ်းဝႃႈၸိူင်ႉၼၼ်ၼႃႇ ဝႃႈၽိုင်ႈ ၽိုင်ႈၼႆ သၢမ်ၵမ်းၼႃႇ။ ႁဵတ်းၼၼ်ႁေၵေႃႈ မႃးႁိူၼ်းႁေ ပေႃးႁဵတ်းၸိူင်ႉၼၼ်ၼႆ ပူၼ်ႉတၢင်းမႆႈဢႃႈ ပူၼ်ႉတုၵ်ႉၶဢႃႈ ပူၼ်ႉယေႃးၵႃႇဢႃႈ ပူၼ်ႉလွင်ႈလူႉ လွင်ႈသုမ်း လွင်ႈၸဵပ်း လွင်ႈသႅပ်ႇၼၼ်ႉ ပူၼ်ႉၵူႈမဵဝ်းဢႃႈၼႃႇ။ မၼ်းပဵၼ် ယႃႇတယႃႇၶႄႇ လွၵ်းလၢႆးသလႃႇ ပိူၼ်ႈႁဵတ်းမႃးၼႂ်းလေႃးၵၼႆႉ။ သူၸဝ်ႈပဵၼ်ၵူၼ်း ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း မၼ်းမီးမႃး ဢၸိၼ်ႇၸိၼ်ႇ ဢသၢၵ်ႈသၢၵ်ႈ။ ပေႃးၸူဝ်ႈတူၵ်းၵႃႈလႂ် လူဝ်ႇလႆႈႁဵတ်းသင်ၼႆ ဢမ်ႇၸႂ်ႈ။ မၢင်ၵေႃႉၵေႃႈ ပိူၼ်ႈၵႂႃႇႁႃမႆႉငၢမ်ႈ မႆႉငၢမ်ႈယႂ်ႇယႂ်ႇၼႃႇ ၵႂႃႇထွၵ်ႈမႆႉႁုင်းဝႃႈ ၵႂႃႇထွၵ်ႈမႆႉၺွင်ႇဝႃႈ ၸိူင်ႉၼႆ။ ၵူၺ်းၼႃႇ ၵမ်ႈၽွင်ႈၼႆႉ ဢဝ်မႆႉဢၼ်လဵဝ်ၵႂႃႇဢိင်သႂ်ႇၼႆၼႆႉ မၼ်းဢမ်ႇလႆႈဢၵျူဝ်းမဵဝ်းၼၼ်ႉတႄႉ မၼ်းထႅင်ႈတၢင်းသုၵ်ႉသၵ်ႉၼၼ်ႉတႄႉ။ မၢင်ၵေႃႉၼႆႉ ဢဝ်ၵႂႃႇဢိင်သႂ်ႇတူၼ်ႈမႆႉၺွင်ႇ မၼ်းၸႂ်ႈႁဵတ်းဢမ်ႇမႅၼ်ႈမဵဝ်းၼႃႇ။ ႁဵတ်းၸိူင်ႉႁိုဝ် ပူၼ်ႉတိၼ်ပူၼ်ႉမိုဝ်းၸိူင်ႉၼႆတႄႉ ဢမ်ႇလူဝ်ႇႁဵတ်း။ ၵူၼ်းၸိူင်ႉၼႆ ပႅတ်ႈလၢႆၼႃႇ။ ပေႃးႁဵတ်းသင်ႁႂ်ႈမိူၼ်ၼၼ်ၵႃႈ သုတ်းတီႈပိူၼ်ႈဝႃႈ ၵႂႃႇထွၵ်ႈမႆႉၺွင်ႇမႆႉႁုင်းၼႆႉ ပိူၼ်ႈလူဝ်ႇၵႂႃႇဢဝ်မႆႉယႂ်ႇယႂ်ႇႁေထွၵ်ႈ ႁႂ်ႈလႆႈဢဵၼ်လႆႈႁႅင်းၵႃႈ။ မၢင်ၵေႃႉၼႆႉ သိုဝ်ႉတၢၼ်ႇၶေႃးမိုဝ်းၼႆႉ ၵႂႃႇဢိင်သႂ်ႇမႆႉလူင်ၼၼ်ႉၼႃႇ။ သုၵ်ႉသၵ်ႉပိူၼ်ႈၵႄႈၸိူင်ႉၼၼ် ဢမ်ႇၸႂ်ႉသမွင်ၼႃႇ ဢမ်ႇၸႂ်ႉဢွၵ်းဢေႃဢႃႈ။ မီးၵွၵ်းႁူဝ်ၵေႃႈဢမ်ႇၸႂ်ႉ ဢမ်ႇဝူၼ်ႉဢမ်ႇၸဵၼ်းၸႃး ဢမ်ႇထတ်းသၢင် ဢဝ်မႆႉဢၼ်ၵႂႃႇဢိင်သႂ်ႇပိူၼ်ႈဢႃႈ ထႅင်ႈတၢင်းသုၵ်ႉသၵ်ႉၼႃႇ။ ထႅင်ႈဢဝ်ယုၵ်ႉယၵ်ႉၵႂႃႇသႂ်ႇၵွင်သႂ်ႇၵၼ်ၼၼ်ႉၵႄႈ ပိူၼ်ႈႁဵတ်းၸိူင်ႉၼၼ်။ ပေႃးႁဝ်းၵႂႃႇထွၵ်ႈမႆႉၺွင်ႇမႆႉႁုင်းၼႆႉ ပိူၼ်ႈ မႆႉဢၼ်တေထွၵ်ႈၼႆႉ ပိူၼ်ႈၵႂႃႇဢဝ်မႆႉငၢမ်ႈ ၶိူင်ႇၶိူင်ႇၶမ်ႉၶမ်ႉ ယဝ်ႉၵေႃႈ ပိူၼ်ႈမႃးထွၵ်ႈ ၵိင်ႇဢၼ်တေ တိူၼ်းၵႂႃႇယဝ်ႉ ႁႂ်ႈႁဝ်းဢဝ်မႆႉငၢမ်ႈၼႆႉ မႃးယၼ်ဝႆႉ ႁႂ်ႈမၼ်ႈတိုင်ႈတိုင်ႈၼၼ်ႉၵႃႈ မၼ်းၸင်ႇၵွႆႈဝႃႈၵႂႃႇထွၵ်ႈၼႃႇ။ မိူၼ်ႁဝ်းထွၵ်ႈတူၼ်ႈၵူၺ်ႈလႄႈ ၵူၺ်ႈၼႆႉ မၢၵ်ႇႁိူင်းယႂ်ႇၼႃႇၼႆႉ ပိူၼ်ႈဢဝ်မႆႉငၢမ်ႈမႃးထွၵ်ႈဝႆႉၼႆႉ မၼ်းၵေႃႈဢမ်ႇၵူၼ်ႇ မၼ်းၵေႃႈဢမ်ႇပင်း တေႃႇထိုင်ပေႃးသုၵ်းၸႃႉ။ ပေႃးဝႃႈဢဝ်ၵႂႃႇဢိင်သႂ်ႇတူၼ်ႈၵူၺ်ႈဝႆႉၼႆႉ မၼ်းဢမ်ႇလႆႈဢၵျူဝ်းသင်ဢႃႈ မၼ်းဢမ်ႇလႆႈလွင်ႈသင်ဢႃႈ။ တူၼ်ႈၵူၺ်ႈၼၼ်ႉ မၼ်း မၢၵ်ႇမၼ်းၼၵ်းဢႃႈ ႁိူဝ်းမၼ်းယႂ်ႇဢႃႈ မၼ်းၵေႃႈတေႁၵ်းတေၵူၼ်ႉဝႃႈ။ သူၸဝ်ႈႁဵတ်းသင်ၵေႃႈ ႁႂ်ႈၸႂ်ႉဢွၵ်းဢေႃၼႃႇ ႁႂ်ႈၸႂ်ႉသတိပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇၼႃႇ။ ႁဵတ်းသင်ၸႂ်ႉပိင်ႇၺႃႇ ဢမ်ႇလႆႈ။ ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇၸႂ်ႉသတိပိင်ႇၺႃႇၼႃႇ။ ယႃႇတယႃႇၶႄႇၼႆႉ ပိူၼ်ႈလၢတ်ႈ ႁဵတ်းၸိူင်ႉႁိုဝ်ၵေႃႈ ႁဵတ်းႁႂ်ႈမႅၼ်ႈမဵဝ်းဢႃႈ။ ပေႃးမီးသတိ ဝီႇရိယၼႆႉ ၶႅမ်ႉဢႃႈ။ ၵူၺ်းၼႃႇ ပိူၼ်ႈဝႃႈ သတိပၺ်ႇၺႃႇ လူဝ်ႇလႆႈမီးၸွမ်းၵၼ်။ မီးသတိ မီးသမႃႇထိ မီးပၺ်ႇၺႃႇ သၢမ်မဵဝ်းၼႆႉ လူဝ်ႇလႆႈၸွမ်းၵၼ်။ ႁဵတ်းသင်ၼႆႉ လူဝ်ႇၸႂ်ႉပိင်ႇၺႃႇၼႃႇ၊ သတိပိင်ႇၺႃႇ ၺၢၼ်ႇပိင်ႇၺႃႇ လူဝ်ႇၸႂ်ႉတိၵ်းတိၵ်းဢႃႈ။ လႃႈလီႁဵတ်း ယႃႇပေဝႃႈ တေလႆႈဢၵျူဝ်းဢႃႈ၊ လႆႈဢပျတ်ႈၵေႃႈယဝ်ႉ။ သဝ်ႁိူၼ်းၼႆႉ ပိူၼ်ႈလူဝ်ႇၼပ်ႉၵူၺ်း။ သဝ်ႁိူၼ်းၼႆႉၼႃႇ ဢၼ်ပိူၼ်ႈႁွင်ႉၼပ်ႉ ထူင်လၢႆးသႂ်ႇငိုၼ်းယွႆႈ ဢမ်ႇၶွႆႈသေပီ ပူႇထဝ်ႈၵိၼ်မိူင်း မုၼ်ႁိူင်းၵမ်ႇၽႃႇ တမ်ႇမႃႉလွမ်ၵၢႆး ထူင်လၢႆးသႂ်ႇငိုၼ်းယွႆႈ ဢမ်ႇၶွႆႈသေပီၼႃႇ ၵႂၢမ်းပၼ်ႇတူင်ႇ ၵႂၢမ်းၼပ်ႉသဝ်ႁိူၼ်း ပိူၼ်ႈၼပ်ႉၸိူင်ႉၼႆၵူၺ်း။ ၼႂ်းၵျၢမ်း ဢၼ်ပဵၼ် ပိူၼ်ႈႁွင်ႉဝႃႈ တဵၵ်းပၢၼ်ႇပိင်ႇၺႃႇသိၼ်ႇၼႆႉၼေႃႈ၊ ၸဝ်ႈပၢႆးသၢႆး ဝိထယႃႇသၢတ်ႈၼႆႉ ဢၼ်ပိူၼ်ႈၶိုတ်းၵၢပ်ႈၶိုတ်းပၢၼ်ဢွၵ်ႇမိူဝ်ႈလဵဝ်ၼႆႉ မၢႆၵၢင်ယၢဝ်းၼႃႇ။ ဢၼ်ပိူၼ်ႈၼပ်ႉၼႆႉ ပိူၼ်ႈၼပ်ႉသဝ်ၸွမ်ၼႃႇ သဝ်ၸွမ် ယဝ်ႉၵေႃႈ သဝ်ၵႅမ် သွင်တူၼ်ၼႆႉၵူၺ်း။ သဝ်ၸွမ်ၼႆႉ မိူၼ်ၼင်ႇပေႃႈႁဝ်းၼႆဝႃႇ၊ သဝ်ၵႅမ်ၼႆႉသမ်ႉ မိူၼ်ၼင်ႇမႄႈႁဝ်းၼႆဝႃႇ။ သဝ်သွင်တူၼ်ၼႆႉ ယႃႇပေဢဝ်မႆႉၼႃးၵႂႃႇတွၵ်ႇလႃးလႃးၼႃႇ၊ ယႃႇပေတွၵ်ႇလႃးလႃး။ ပေႃးႁဝ်းဢဝ်မႆႉၼႃးၵႂႃႇတွၵ်ႇၼႆႉ မိူၼ်ထိုင်ႁဝ်းဢဝ်မႆႉၼႃးတွၵ်ႇပေႃႈႁဝ်းမႄႈႁဝ်းဢႃႈ။ ႁိူၼ်းလင်ၼိုင်ႈၼႆႉ သဝ်ၸွမ်ၼႃႇ သဝ်ၸွမ် ယဝ်ႉၵေႃႈ သဝ်ၵႅမ် သွင်တူၼ်ၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ ဢေႃႈ ဢၼ်ၵေႃႉၼႆႉတႅမ်ႈမႃးဝႃႈ ဢဝ်မႄႈလဵၵ်း ၽႅၼ်ႇငိုၼ်းၽႅၼ်ႇတွင်း ဢၼ်ၼၼ်ႉလီယဝ်ႉၶႃႈ။ မီးၸိူင်ႉၼၼ်ၵေႃႈ ပေႃးမီးၸိူင်ႉၼၼ်ယဝ်ႉၵေႃႈ ဢဝ်မဵတ်ႉ 5 ဝၢတ်ႇ ၵႂႃႇသႂ်ႇၸွမ်းထႅင်ႈမဵတ်ႉၵေႃႈ ၼိုင်ႈၶႅၼ်းလီၶႃႈၼႃႇ။ ဢဝ်မဵတ်ႉ 5 ဝၢတ်ႇ ၵႂႃႇသႂ်ႇၸွမ်းထႅင်ႈမဵတ်ႉ ၼိုင်ႈၶႅၼ်းလီဢႃႈ။ ဢၼ်တီႈမီးမႄႈလဵၵ်းႁေ ၽႅၼ်ႇငိုၼ်းၽႅၼ်ႇတွင်းႁေၼၼ်ႉၼႃႇ ပေႃးမီးယဝ်ႉၼႆၵေႃႈ ၼိုင်ႈၶႅၼ်းလီ။ ယဝ်ႉၵေႃႈ ဢဝ်မဵတ်ႉ 5 ဝၢတ်ႇ ၵႂႃႇသႂ်ႇထႅင်ႈဢၼ်ၶႃႈလႄႈၼႃႇ။ မဵတ်ႉ 5 ဝၢတ်ႇ မဵတ်ႉလဵဝ် ၵႂႃႇသႂ်ႇၸွမ်းၵၼ် ဝႆႉၸွမ်းၵၼ်။ မၼ်း ၶူဝ်းသွင်ႇၼႆႉ မၼ်းလူဝ်ႇမီးၼမ်ၼမ်။ ပေႃးဝႃႈ လုင်းၶျႃႇတေတႅၵ်ႈၼႄဝႃႈ လႆႈ 5 ၶၼႅၼ်းၼႃႇ လႆႈ 5 ၶၼႅၼ်း။ ပေႃးဝႃႈ ပေႃးမီးႁူၵ်းမႅဝ်းၼႆၼေႃႈ ပေႃးမီးႁူၵ်းမႅဝ်း လႆႈဢဝ် 5 ၶၼႅၼ်း။ ပေႃးမီးဢၵ်ႇလိူၼ်းသွင်ႁၢင် လႆႈထႅင်ႈ 5 ၶၼႅၼ်း မီး 10 ၶၼႅၼ်းၼႃႇၼေႃႈ။ ပေႃးမီးထႅင်ႈၸဝ်ႈဢုပၵုတ်ႈ လႆႈထႅင်ႈ 5 ၶၼႅၼ်း။ ပေႃးမီးၸဝ်ႈသီႇဝလီႇ မီးထႅင်ႈ 5 ၶၼႅၼ်း။ ပေႃးမီးၸဝ်ႈသင်ႇၵႄႇၸေး လႆႈထႅင်ႈ 5 ၶၼႅၼ်း။ 5 ၶၼႅၼ်းလႄႈ မီး 25 ၶၼႅၼ်းဢႃႈ မီး 25 မၢတ်ႈဢႃႈ။ ဢၵျူဝ်းၼႆႉ မၼ်းတေပၼ်ႁဝ်း ၵူႈမဵဝ်းၵူႈမဵဝ်းၼႆႉ မီး 25 ပေႃးဝႃႈ ၼိုင်ႈမဵဝ်းၼၼ်ႉ ႁဝ်းလႆႈမႃး ႁႃႈဢၼ် ႁႃႈဢၼ်ၼႃႇ။ သူၸဝ်ႈလူဝ်ႇပွင်ႇၸႂ်ၸိူင်ႉၼၼ်ၼႃႇ ၼိုင်ႈၼမ်ၼိုင်ႈလီ။ ၵမ်းၼႆႉ ၽၵ်းတူႁိူၼ်းၼႃႇ ၽၵ်းတူႁိူၼ်းၵူၼ်းၼႆႉ ၽၵ်းတူႁိူၼ်းၼႆႉ ပေႃးၽုၺ်ႇၶဝ်ႈၼႆႉ ဢမၢတ်ႈလႆႈ 20 ဝႃႈၼႃႇ။ ၽၵ်းတူႁိူၼ်းၼႆႉ ပေႃးၽုၺ်ႇၶဝ်ႈၼႆႉ တႃႇတေပဵၼ်သထေးၼႆႉ ဢမၢတ်ႈလႆႈ 20။ ၵမ်းၼႆႉ ပေႃးၶဝ်ႈမႃးပိုၼ်ႉႁိူၼ်းၼႆႉ သမ်ႉပဵင်းၵၼ်ၵႂႃႇႁေ သမ်ႉၵႂႃႇတႅမ်ႇလူင်း၊ ပေႃးတႅမ်ႇလူင်းယဝ်ႉၵေႃႈ ၺႃးသွင်ႇၾႆးၼႆႉ သမ်ႉလႆႈထႅင်ႈ 20 ပဵၼ် 40 ဢႃႈ။ သမ်ႉတႅမ်ႇၵႂႃႇထႅင်ႈ သမ်ႉၵႂႃႇၺႃးထၢင်ၶီႈ၊ ထၢင်ၶီႈသမ်ႉတႅမ်ႇလိူဝ်ပိုၼ်ႉႁိူၼ်း လႆႈထႅင်ႈ 20 လႆႈ 60 ဢႃႈ ဢမၢတ်ႈၼႃႇ။ ႁိူၼ်းၵူၼ်းၼႆႉ ပေႃးဝႃႈဢမၢတ်ႈ 100 ၼႆႉ ပေႃးႁဵတ်းမႅၼ်ႈမဵဝ်းၵေႃႈ လႆႈဢဝ် 60 ၼႃႇ။ ၶဵင်ႇၽြႃးၵေႃႈ သမ်ႉမႅၼ်ႈထႅင်ႈဢႆႈ ပေႃးၼႆ သမ်ႉလႆႈထႅင်ႈဢႃႈၼႃႇ။ ၶၼ်ဢမၢတ်ႈမၼ်းမိူၼ်ၼၼ်ၼႃႇ။ ဢၼ်သူၸဝ်ႈသွင်ႇၶူဝ်းသွင်ႇၼႆႉ ပေႃးမီး မိူၼ်ၸိူင်ႉဝႃႈ မီးႁူၵ်းမႅဝ်းၼႆၵေႃႈ သွင်ႇဝႆႉလီလီ လႆႈဢဝ်ၼႃႇ။ ဢမၢတ်ႈ 5 မၢတ်ႈ။ မီးဢၵ်ႇလိူၼ်းသွင်ႁၢင်ၼႆၵေႃႈ လႆႈဢဝ်ၼႃႇ သွင်ႇဝႆႉၼႃႇ သွင်ႇဝႆႉၸွမ်းၵၼ်ၼႃႇ။ ဢၵ်ႇလိူၼ်းသွင်ႁၢင်ႁေ ႁူၵ်းမႅဝ်းႁေ ယဝ်ႉၵေႃႈ မိူဝ်ႈၵႆႈၼႆႉ ၸဝ်ႈၵေႃႉၼႆႉဝႃႈ ၽႅၼ်ႇငိုၼ်းၽႅၼ်ႇတွင်းႁေ ယဝ်ႉၵေႃႈ မႄႈလဵၵ်းႁေ ယဝ်ႉၵေႃႈ လဵၼ် 5 ဝၢတ်ႇႁေၼႆႉ သွင်ႇဝႆႉၸွမ်းၵၼ် ၼိုင်ႈၼမ်ၼိုင်ႈလီ။ ၵေႃႈၼႃႇ မၼ်းမိူၼ်ႁဝ်းၵိၼ်ၶဝ်ႈဢႃႈ မၼ်းမိူၼ်ႁဝ်းၵိၼ်ၶဝ်ႈ။ ပေႃးႁဝ်းၵိၼ်ၶဝ်ႈၼႆႉ ႁဝ်းၵိၼ်ၽၵ်းၼႆႉ ၵိၼ်ၸေးၸေးၼႆႉ ထူဝ်ႇၼဝ်ႈၵေႃႈၵိၼ် မၢၵ်ႇၽိတ်ႉၵေႃႈၵိၼ် ၵိူဝ်ၵေႃႈၵိၼ် ၼမ်ႉမၼ်းၵေႃႈၵိၼ် မၼ်းၸင်ႇၵွႆႈဝၢၼ်ၸႃႉ ၽၵ်းၼႆႉ။ ပေႃးၽၵ်းၼႆႉ ပေႃးသႂ်ႇၵိူဝ်မဵဝ်းလဵဝ်ၼႆႉ မၼ်းၵေႃႈဢမ်ႇဝၢၼ်ၼႃႇ။ ပေႃးၶႂ်ႈပဵၼ်ၽၵ်းဝၢၼ်ၼႆႉ မၢၵ်ႇၶိူဝ်သူမ်ႈၵေႃႈ လူဝ်ႇသႂ်ႇဢိတ်းၼိုင်ႈ၊ ၽၵ်းမီႇၵေႃႈ လူဝ်ႇသႂ်ႇဢိတ်းၼိုင်ႈၼႃႇ။ ပေႃးလၢႆမဵဝ်းလၢႆမဵဝ်းမႃးႁုင်လေႃးၵၼ် ၵီႈယၢင်ႇၵေႃႈထိုင်လီ ၵေႃႈဝၢၼ်။ ဢၼ်သူၸဝ်ႈသွင်ႇၶူဝ်းသွင်ႇၵေႃႈမိူၼ်ၵၼ် ၼိုင်ႈမီးၼမ်ၼိုင်ႈလီဢႃႈၼႃႇ။ ၸဝ်ႈဢုပၵုတ်ႈၸဝ်ႈၼိုင်ႈ၊ ၸဝ်ႈသီႇဝလီႇၸဝ်ႈၼိုင်ႈ၊ ၸဝ်ႈသင်ႇၵေႇၸေးၸဝ်ႈၼိုင်ႈ၊ ယဝ်ႉၵေႃႈ ၽႅၼ်ႇတွင်း မိူဝ်ႈၵႆႈၼႆႉ ပီႈၼၢင်းၵေႃႈလႆႈမႃး ၽႅၼ်ႇငိုၼ်းၽႅၼ်ႇတွင်း ယဝ်ႉၵေႃႈ မႄႈလဵၵ်းၼႃႇ၊ ယဝ်ႉၵေႃႈ လဵၼ် 5 ဝၢတ်ႇ သွင်ႇဝႆႉၼႃႇ။ ၼိုင်ႈၼမ်ၼိုင်ႈလီၼႃႇ။ မၼ်းၸႂ်ႈဝႃႈ မီးမဵဝ်းလဵဝ်ႁေ တေလီၵူႈမဵဝ်းၵေႃႈ ဢမ်ႇပဵၼ်လႆႈ။ မၼ်းမိူၼ်ၼင်ႇႁဝ်းၵိၼ်ၽၵ်းၼၼ်ႉၼႃႇ။ ပိူၼ်ႈဝႃႈ ၽၵ်းဢၼ်ၼႆႉဝၢၼ်ၼႃႇၼႆ ပေႃးႁဝ်းႁုင်မၼ်းမဵဝ်းလဵဝ် မၼ်းၵေႃႈဢမ်ႇဝၢၼ်။ မၼ်းတွင်ႈမိူတ်ႇလေႃးၵၼ်လၢႆမဵဝ်း။ ပေႃးၵိၼ်ပႃၼႃႇ ပေႃးၵိၼ်ပႃ ပႃၼႆႉၵေႃႈလူဝ်ႇ ၵိူဝ်ၵေႃႈလူဝ်ႇဢမ်ႇၸႂ်ႈ၊ သႂ်ႇၵိူဝ် သႂ်ႇၵီႈယၢင်ႇၸေးၸေးဢႃႈ ႁဵတ်းပႃဢုပ်ႉၼႆၼေႃႈ မၼ်းၸင်ႇၵွႆႈဝၢၼ်ၼႃႇ။ ပေႃးဝႃႈတႄႉတႄႉ ပႃၼႆႉဝၢၼ်ၼႃႇ ၵူၺ်းၵႃႈ ပေႃးမႃးသႂ်ႇၵီႈယၢင်ႇၸေးၸေး ၸင်ႇၵွႆႈဝၢၼ်ထႅင်ႈ။ မိူၼ်ၸိူင်ႉၼၼ်ၶႃႈ သူၸဝ်ႈမီးၶူဝ်းသွင်ႇ ၵဵပ်းဝႆႉလီလီ မီးလၢႆမဵဝ်းၵေႃႈယဝ်ႉ သူၸဝ်ႈလုမ်းလႃးဝႆႉလီလီ သႂ်ႇဝႆႉၼႂ်းတိူၵ်ႈသူၸဝ်ႈ ၼႂ်းႁိူၼ်းသူၸဝ်ႈ။ ပေႃးဝႃႈတိူၵ်ႈဢမ်ႇမီးၵေႃႈ သႂ်ႇဝႆႉတီႈၶဵင်ႇၽြႃးၼႃႇ၊ ဝႆႉၶၢင်ႈၶၢင်ႈၽြႃးပဵၼ်ၸဝ်ႈ ဝႆႉၸူးၵၼ်ဝႆႉၼႃႇ၊ ၸူးၵၼ်ဝႆႉလီလီ ဝႆႉတီႈၶဵင်ႇၽြႃးၵေႃႈလႆႈ၊ ဝႆႉၼႂ်းတိူၵ်ႈၵေႃႈလႆႈၼႃႇ၊ သႂ်ႇဝႆႉၼႂ်းၵွၵ်းဢူဝ်း ၼႂ်းၵွၵ်းငိုၼ်းၵွၵ်းၶမ်းၵေႃႈလႆႈၼႃႇ။ မီး ဢၼ်ၼႆႉ ပေႃးၽႂ်မေႃႁဵတ်းၵေႃႈႁဵတ်းဢႃႈၼႃႇ။ မီးၵူၼ်းဢၼ်ဢဝ်မႆႉမၢၵ်ႇၵႅင်းၼႆႉ ဢဝ်မႆႉမၢၵ်ႇၵႅင်းႁေၵေႃႈ မႃးၶႅၵ်ႇပဵၼ်ႁၢင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းဢႃႈ။ မိူဝ်ႈလဵဝ်ၼႆႉၵေႃႈ ဢၼ်ၼႆႉၵေႃႈ ၶၢဝ်ႇလင်ၼႃႇၼေႃႈ။ ပေႃးဝႃႈ ၽႂ်လႂ်မေႃၶႅၵ်ႇၵေႃႈ ၶႅၵ်ႇဢႃႈ။ ဢၼ်ၼႆႉမၼ်းလီၼႃႇဝႃႈၼႆ ၽၢႆႇမီးငိုၼ်းမီးၶမ်းၼႆႉၼႃႇ။ တူၼ်ႈမႆႉမၢၵ်ႇၵႅင်း ဢဝ်မႃးၶႅၵ်ႇႁၢင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႃႇ။ ႁၢင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ ပဵၼ်ၸိူင်ႉၼႆဝႆႉၼႃႇၼေႃႈ။ ၼႆႉဢဝ်မႆႉမၢၵ်ႇၵႅင်း ဢဝ်တူၼ်ႈမၢၵ်ႇၵႅင်းၼႆႉၶႅၵ်ႇဝႃႈ။ ဢၼ်ၼႆႉၵေႃႈ မီးၵူၼ်းမႃးလၢတ်ႈသြႃႇလၢႆၵေႃႉ ယဝ်ႉၵေႃႈ ဢၼ်တီႈပိူၼ်ႈ ဢၼ်တီႈႁဝ်းဢမ်ႇႁူႉၸၵ်းၵၼ်ၼႆႉ ႁဝ်းဢမ်ႇႁူႉၸၵ်းၵၼ် ႁဝ်းသမ်ႉၵႂႃႇတူၺ်းၼႂ်းယူႇထုပ်ႉ ၶဝ်ၵေႃႈဝႃႈၸႂ်ႈ မႆႉမၢၵ်ႇၵႅင်းၼႆႉ ဢဝ်မႃးၶႅၵ်ႇပဵၼ်ႁၢင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းႁေၵေႃႈ သွင်ႇၼႆႉ လီတႄႉဢေႃႈ။ ဢၼ်ၼႆႉၵေႃႈ မီးၵူၼ်းယိုၼ်ယၼ်ဢႃႈၼႃႇ မီးၵူၼ်းယိုၼ်ယၼ်ဝႃႈ လီတႄႉ။ ဢၼ်ၼႆႉ ပီႈၼွင်ႉတႆးႁဝ်း ပႆႇႁူႉၵၼ်။ မၢၵ်ႇၵႅင်းၼႆႉ မီးၵူႈဝၢၼ်ႈၼႃႇ၊ ဝၢၼ်ႈလႂ်မီးမၢၵ်ႇၵႅင်း မီးၼႃႇ။ မၢၵ်ႇၵႅင်းလူင်ၼႃႇ တူၼ်ႈၵဝ်ႇၵဝ်ႇၵႄႇၵႄႇၼၼ်ႉ ၼႃႇ ၵႂႃႇဢဝ်မေႃႇယႃႈၶဝ်ႈတႅၵ်ႇ ယွၼ်းဢဝ် ယဝ်ႉၵေႃႈ ဢဝ်တူၼ်ႈမၼ်းၵေႃႈလႆႈ ဢဝ်ၵိင်ႇမၼ်းၵေႃႈလႆႈၼႃႇ ဢဝ်ယဝ်ႉၵေႃႈ ၶႅတ်း ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပေႃးၼႆ ဢၼ်ၼႆႉလီၼႃႇဝႃႈၼႆၼႃႇ လီၼႃႇဝႃႈ။ မၢၵ်ႇၵႅင်း ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ မၢၵ်ႇၵီးပိၼ်ႇၼႃႇ မၢၵ်ႇၵီးပိၼ်ႇ တူၼ်ႈမၢၵ်ႇၵႅင်းၼႃႇ ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵၢၼ်ငိုၼ်းလီၼႃႇ ၼႃႇ ၵၢၼ်ၵႃႉၵၢၼ်ၶၢႆလီ ၵၢၼ်ငိုၼ်းလီၼႃႇ။ မီးတၢင်းသူလဵၵ်ႉသူယႂ်ႇ ၶွပ်ႈၶုၼ်ၶႃႈ။ ပေႃႈသြႃႇၵေႃႈမီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ မိူဝ်ႈ မုၼ်ၸဝ်ႈၼင်ႈၵျွင်းၶဝ် လၢႆလၢႆၵျွင်း ဢဝ်မႃးလူႇၶၢမ်ႇ လႆႈလူႇၵႂႃႇလၢႆၵျွင်းဢႃႉၼေႃႈ။ လူႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵႂႃႇ ဝႆႉၸွမ်းၵျွင်းပိူၼ်ႈ။ မုၼ်ၸဝ်ႈၶဝ်ၵေႃႈ ၶႂ်ႈလႆႈတေႃႈလဵဝ် ပုၼ်ႈတႃႇပႂ်ႉၵျွင်းပိူၼ်ႈၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ။ ၼၢႆးထုၼ်းလၢႆးသႂ်ၼႆႉဝႃႈ ဝၼ်းၼၼ်ႉယိၼ်းဝႃႈ ပေႃႈသြႃႇဢဝ်မႄႈလဵၵ်း ၽႅၼ်ႇငိုၼ်း လဵၼ်ၵဝ်ႇ လဵၼ်ၵဝ်ႇၼႆႉ မဵတ်ႉ 5 ဝၢတ်ႇၼၼ်ႉၼႃႇ မဵတ်ႉ 5 ဝၢတ်ႇ ပဵၼ်ႁၢင်ႈၶုၼ်ႁေႃၶမ်းပႃးထီႉၵဝ်ႈၼႃႇ။ ယဝ်ႉၵေႃႈ ပဵၼ်ၶွၼ်ထူင် မဵတ်ႉ 5 ဝၢတ်ႇ လၢႆလၢႆ ၵူၺ်းၵေႃႈ လႆႈဢမ်ႇပွင်းသင်ယဝ်ႉႁႃႉ။ ပွင်းၵေႃႈလႆႈ ဢမ်ႇပွင်းၵေႃႈလႆႈ ပေႃးပွင်းၼိုင်ႈၶႅၼ်းလီၼၼ်ႉၼႃႇ။ ပေႃးႁဝ်းပွင်းထႅင်ႈ ၽႅၼ်ႇငိုၼ်းၽႅၼ်ႇတွင်း ယဝ်ႉၵေႃႈ ပွင်းထႅင်ႈ မႄႈလဵၵ်း မႄႈလဵၵ်းၼႆႉ လိုင်းလုတ်ႇၼႃႇ မၼ်းလုတ်ႇ။ ယဝ်ႉၵေႃႈ မဵတ်ႉ 5 ဝၢတ်ႇ မဵတ်ႉ 5 ဝၢတ်ႇၼႆႉ ဢမ်ႇလႆႈသိုဝ်ႉၼႃႇ။ ပေႃးယူႇမိူင်းထႆးၼႆႉ ဢမ်ႇလႆႈသိုဝ်ႉ ပေႃးၵႂႃႇၸၢႆႇၵၢတ်ႇၼႆ ပႃးမႃး ႁဝ်းၵေႃႈၵဵပ်းဝႆႉၼၼ်ႉ ၵဵပ်းဝႆႉႁေမဵတ်ႉ ဝႆႉပၼ်လုၵ်ႈလၢၼ်ႁဝ်းၵေႃႈ မဵတ်ႉၵေႃႈမဵတ်ႉၼႃႇ။ ၼႆႉၵေႃႈ ပဵၼ်ၶူဝ်းသွင်ႇလီ။ သဵင်ႈဢႃႉ ၵႃႈၸူဝ်ႈၼင်ႈၵမ်ႉၵေႃႈ သဵင်ႈဢႃႉ ၼမ်ႉမၢၵ်ႇၽႃႉ သၢမ်လုၵ်ႈ ၼႂ်းမၢၵ်ႇၽႃႉ ယဝ်ႉၵေႃႈ သႂ်ႇၼမ်ႉမၼ်းၼႂ်းတဝ်ႈ ၼမ်ႉၼႂ်းတဝ်ႈ မၢၵ်ႇၽႃႉသၢမ်လုၵ်ႈ။ မၢၵ်ႇၽႃႉတႄႉ ၵမ်ႈၵဵၵ်ႈ မၢင်ၵေႃႉဢမ်ႇမၵ်ႉသူမ်ႈၵေႃႈ သႂ်ႇသွင်လုၵ်ႈၵေႃႈလႆႈ၊ တီႈၵူၼ်းတီႈမၵ်ႉသူမ်ႈသူမ်ႈၵေႃႈ သႂ်ႇသီႇလုၵ်ႈၵေႃႈလႆႈၼႃႇ။ မၼ်းၵေႃႈပဵၼ်ယႃ။ ၵူၼ်းဝၼ်းၽတ်း ဢသၢၵ်ႈ 34 ၼႆႉ ပီၼႆႉတေပဵၼ်ယေႃးၵႃႇတီႈတွင်ႉၼႃႇ ၸူမ်လီ ၸူမ်လီ ဝႆႉသတိ တၢင်းၵိၼ်တၢင်းယမ်ႉ ဢၼ်ၸၢင်ႈပဵၼ်ယေႃးၵႃႇတီႈတွင်ႉလႄႈ ယဝ်ႉၵေႃႈ ယႃႇပေၵိၼ်လဝ်ႈ ယႃႇပေၵိၼ်ပီႇယႃႇ ယႃႇပေၵိၼ်တႃႇလႃႇ ယႃႇပေၵႂႃႇၼင်ႈၼႂ်းၼမ်ႉ ၼႂ်းႁိူဝ်း ၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင် ယႃႇပေၵႂႃႇလႃးလႃး မီးၽေးတင်းၼမ်။ ၸၢင်ႈပဵၼ်ၶူမ်း ၸွမ်းၽိဝ်ၼင်။ ၸႂ်သုၵ်ႉသၵ်ႉ ပီၼႆႉ ပၢႆးယူႇလီဢမ်ႇၶႅမ်ႉ။ ၼင်ႇႁိုဝ်တေပူၼ်ႉ ႁႂ်ႈၵႂႃႇသိုဝ်ႉတဝ်ႇ ၵႂႃႇပွႆႇ ၵႂႃႇတဵၵ်းၶမ်းၽြႃး သိုဝ်ႉပႃယဵၼ် သႃ သိုဝ်ႉပႃယဵၼ် 36 တူဝ်ၼႃႇ။ သိုဝ်ႉပႃယဵၼ် 36 တူဝ် ၵႂႃႇပွႆႇတီႈၼမ်ႉ ၵႂႃႇပွႆႇပႃယဵၼ်ႁေ တဵၵ်းၶမ်းၽြႃးႁေ သိုဝ်ႉတဝ်ႇႁေ ပွႆႇႁေ ၸိူင်ႉၼႆ မၼ်းၵေႃႈ လွင်ႈဢၼ်တၢင်းပဵၼ်ၼၵ်းၼၵ်းၵေႃႈ တေဝဝ်ၶိုၼ်ႈမႃးၵႃႈ။ 098666824။ ဢူဝ်း လီဢိူဝ်ႈ။ လီတႄႉတႄႉၶႃႈ၊ လီတႄႉတႄႉၶႃႈ၊ လီတႄႉတႄႉၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၼေႃႈ၊ 37 သိတ်ႉလႄႈလီ 31 ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၼႆႉ ပီၼႆႉ ၵျူဝ်ႇႁၢႆႉ ၵျူဝ်ႇႁၢႆႉတင်းပီ ဢိူဝ်ႈ ပီၼႆႉ။ ၵူၼ်းဝၼ်းတိတ်ႉ သမ်ႉၵျူဝ်ႇသမ်ႉၵႂႃႇတူၵ်းၼႂ်းဝၼ်းသဝ်ၼႃႇ၊ တူၵ်းဝၼ်းငဝ်းလႄႈဝၼ်းပၢႆၼႃႇ။ ဝၼ်းငဝ်းလႄႈဝၼ်းပၢႆၼႆဝႃႈ သတိလီလီ ဢိူဝ်ႈၼႃႇ။ ဝၼ်းငဝ်းလႄႈဝၼ်းပၢႆ ဢမ်ႇတၢႆၵေႃႈလင်လွၵ်ႈ ပိူၼ်ႈဝႃႈၼၼ်ၼႃႇ။ ၵူၺ်းၼႃႇ ပေႃးႁဝ်းႁူႉ ႁဝ်းၵေႃႈၵႄႈၶႆႁေၵေႃႈ မၼ်းၵေႃႈတေပူၼ်ႉၵႂႃႇၵူၺ်း။ ပေႃးႁူႉၸၵ်း ပေႃးလႆႈယိၼ်း ႁဝ်းၵေႃႈၵႄႈၶႆႁေ၊ ပေႃးၵႄႈၶႆၵေႃႈ ပူၼ်ႉတုၵ်ႉၶ ပူၼ်ႉတၢင်းမႆႈ ပူၼ်ႉၽေး ပူၼ်ႉယေႃးၵႃႇ ပူၼ်ႉပၼ်ႁႃလႆႈၵူႈမဵဝ်းၼႃႇ။ ပေႃးဝႃႈမႃးၸူးတူၺ်းၵေႃႈ ပီၼႆႉဢမ်ႇလီၼႃႇ။ ပေႃးၸူးဢမ်ႇလီၼႆ တၢင်းမႆႈၼမ် တၢင်းလူႉသုမ်းဢႃႉ ၽေးဝႃႈ ၸိူဝ်းၼႆႉၼမ်ၼႃႇ။ ၼင်ႇႁိုဝ်တေဢမ်ႇၺႃးၽေး ၼင်ႇႁိုဝ်တေဢမ်ႇမီးလွင်ႈလူႉသုမ်းၼႆ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ ဢဝ်သွၵ်းတိၼ်ၵုင်ႇ သိူဝ်ႈၽိုၼ် ၵူၼ်ၽိုၼ် ၵႂႃႇတီႈၽင်ႇၼမ်ႉလူင်လူင်ႁေ ၵႂႃႇလၢတ်ႈဝႃႈ လၢတ်ႈၸိုဝ်ႈႁေ ဝႃႈ ၶေႃႉတင်းသဵင်ႈ ၽေးတင်းသဵင်ႈ ယၢၼ်ႇသူႇတင်းသဵင်ႈၼႆႉ မဵဝ်းဢမ်ႇလီၵူႈမဵဝ်းၼႃႇ။ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်ႈၼႆႉ သဵင်ႈသဵင်ႈသေၵမ်း၊ လွင်ႈၵႂႃႇၸွမ်းၼမ်ႉၸွမ်းၼႆႉ သဵင်ႈသဵင်ႈသေၵမ်း ဝႃႈၸိူင်ႉၼႆႁေၵေႃႈ ဢဝ်ၶူဝ်း သွၵ်းတိၼ်ၵေႃႈ ဢၼ်သူသႂ်ႇၼၼ်ႉၼႃႇ ၼႃႇ၊ သွၵ်းတိၼ်ၵေႃႈ ဢၼ်သူသႂ်ႇၼၼ်ႉၼႃႇ၊ ၵူၼ်ၵေႃႈ ဢၼ်သူၼုင်ႈၼၼ်ႉၼႃႇ၊ သိူဝ်ႈၵေႃႈ ဢၼ်သူၼုင်ႈယဝ်ႉၼၼ်ႉၼႃႇ ၼႃႇ။ ယႃႇပေသႂ်ႇလၢႆ ပႅတ်ႈလွင်ႈၼမ်ႉႁေ၊ ယႃႇပေသႂ်ႇထူင်၊ ပႅတ်ႈလူင်းၵမ်းဢၼ်ၵမ်းဢၼ်။ ဢဝ်သွၵ်းတိၼ်ပႅတ်ႈ ဢဝ်ၵူၼ်ပႅတ်ႈ ဢဝ်သိူဝ်ႈပႅတ်ႈ မၼ်းတေၸူမ်ၼမ်ႉၵႂႃႇႁင်းၵူၺ်း။ ပႅတ်ႈယဝ်ႉၵေႃႈ လၢတ်ႈမဵဝ်းဢမ်ႇလီ ႁႂ်ႈပူၼ်ႉၵႂႃႇ လွင်ႈၵႂႃႇၸွမ်းၼမ်ႉၸွမ်းၼႆႉသဵင်ႈသဵင်ႈ ၽိုင်ႈၽိုင်ႈၽိုင်ႈ ဝႃႈၸိူင်ႉၼႆသၢမ်ၵမ်း ယဝ်ႉၵေႃႈမိူဝ်းႁိူၼ်းၼႆႉ။ ပေႃးယူႇထႅင်ႈလၢႆလၢႆလိူၼ်ၵေႃႈ ၵႂႃႇႁဵတ်းထႅင်ႈႁႂ်ႈၼႆ ၼႂ်းပီၼႆႉၼႃႇ။ ၼႂ်းပီၼႆႉ ၵႆႉၵႆႉႁဵတ်း သွင်ပွၵ်ႈသၢမ်ပွၵ်ႈၵေႃႈ ၼင်ႇၶႅၼ်းလီဢႃႈ။ ပေႃးဝႃႈ တေလႆႈပူၼ်ႉတၢင်းမႆႈ တေလႆႈပူၼ်ႉလွင်ႈသုၵ်ႉ လွင်ႈလူႉ လွင်ႈသုမ်း လွင်ႈၸဵပ်း လွင်ႈသႅပ်ႇ လွင်ႈလိူတ်ႇ လွင်ႈမႆႈ တေလႆႈပူၼ်ႉၵႂႃႇ။ မၼ်းပဵၼ်ယတြႃးၶႄႇ လၢႆးၵႄႈမၼ်းၼႃႇ။ ပေႃးဝႃႈ ၵႂႃႇထွၵ်ႈမႆႉၺွင်ႇမႆႉႁုင်းၵေႃႈ ၵႂႃႇႁႃမႆႉငၢမ်ႈ ၶိူင်ႇၶမ်ႉ ဢၼ်လီဢၼ်ၶႅမ်ႉ ၵႂႃႇထွၵ်ႈလႆႈ။ ၵူၺ်းၵႃႈ ပေႃးၵႂႃႇထွၵ်ႈၵေႃႈ လူဝ်ႇထွၵ်ႈၵိင်ႇဢၼ်တိင်ႇတိူၼ်းၵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၵႂႃႇဢိင်သႂ်ႇတူၼ်ႈၼႆႉၼႆႉ ဢမ်ႇၸႂ်ႈၵူၺ်း။ လၢႆးႁဵတ်းဢမ်ႇမႅၼ်ႈမဵဝ်းၼႆႉ ယႃႇပေဝႃႈတေလႆႈၸူဝ်းဢႃႈ လႆႈဢပျတ်ႈထႅင်ႈၵႂႃႇၼႆႉ။ ပေႃးသူႁဵတ်းဢမ်ႇမႅၼ်ႈမဵဝ်းမၼ်း လၢႆးဢမ်ႇၶေႃးလႆႈ ဢဝ်မႆႉၵႂႃႇဢိင်သႂ်ႇတူၼ်ႈပိူၼ်ႈၼၼ်ႉၼႃႇ သုၵ်ႉသၵ်ႉၵူၺ်းၼၼ်ႉၼႃႇ။ ႁဵတ်းၵေႃႈဢမ်ႇၸဵၼ်ႇၸႃး ဢမ်ႇၸဵၼ်ႇၸႃး ဢမ်ႇဝူၼ်ႉ ႁဵတ်းပူၼ်ႉဝူတ်ႈပူၼ်ႉတၢမ်ႇ ႁဵတ်းပူၼ်ႉတိၼ်ပူၼ်ႉမိုဝ်းၼႃႇ။ ႁဵတ်းႁႂ်ႈပွင်ႇသင်ၸိူင်ႉၼၼ်။ ႁဝ်းၶႂ်ႈလႆႈဢၵျူဝ်း ႁဝ်းၶႂ်ႈလႆႈၽွၼ်းလီ ႁဝ်းတွင်ႈပႃးတူဝ်ပႃးၸႂ် ၸႂ်ႉပၢႆးဝူၼ်ႉ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ၸဵၼ်ႇၸႃးလီလီ ဝူၼ်ႉတူၺ်းဝႃႈ ၶႃႈႁဵတ်းၸိူင်ႉၼႆၼႆႉ မၼ်ႈၵိုမ်း ၶိူင်ႇၶမ်ႉၼႅၼ်ႈၼႃ ၵမ်ႉလႆႈထွၵ်ႈလႆႈၼႆ ပိူၼ်ႈၵေႃႈဢဝ်မႆႉငၢမ်ႈ ယႂ်ႇယႂ်ႇ ယၢဝ်းယၢဝ်း ထွၵ်ႈလီလီငၢမ်းငၢမ်းၵႂႃႇ။ မၢင်ၵေႃႉၼႆႉ ပိူၼ်ႈၸႂ်ႉၵႂႃႇထွၵ်ႈ သမ်ႉဢဝ်မႆႉၵႂႃႇဢိင်သႂ်ႇတူၼ်ႈမႆႉလူင်ၼၼ်ႉၼႃႇ ဢဝ်သုၵ်ႉသၵ်ႉပိူၼ်ႈၵူၺ်းၼၼ်ႉ။ ၵူၼ်းၼႆႉ ဢမ်ႇၸႂ်ႉသမွင်ၼႆႉမီး မၢင်ၵေႃႉၼႆႉ။ မီးယူႇ သမွင်တႄႉ မီးၵူႈၵေႃႉ ၶဝ်ဢမ်ႇၸႂ်ႉ ဢမ်ႇႁူႉၸၵ်းၸႂ်ႉမၼ်း။ ႁဵတ်းၸိူင်ႉၼၼ်ၵေႃႈလႆႈဢႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၸႂ်သုၵ်ႉသၵ်ႉၵေႃႈ ၵႂႃႇၵႄႈႁႂ်ႈၼႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ တူၵ်းလွၵ်းလႂ် ယူႇလွၵ်းၼၼ်ႉ ၼႆဝႃႈ။ တူၵ်းလွၵ်းလႂ် ယူႇလွၵ်းၼၼ်ႉ။ ၸၢတ်ႈတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်း၊ ၸၢတ်ႈတႃႇလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ႈ။ ပေႃးၺႃးမိူဝ်ႈၵျူဝ်ႇၶိုၼ်ႈၼႆႉ ႁႃငိုၼ်းၵေႃႈငၢႆႈ ႁႃၵၢၼ်ၵေႃႈငၢႆႈ ၸႂ်ၵေႃႈၵျေႃႇ ၵူၼ်းၸွႆႈၵေႃႈၼမ် လီၵူႈမဵဝ်းၼေႃႈ။ ပေႃးၺႃးမိူဝ်ႈၵျူဝ်ႇၶိုၼ်ႈ ပေႃးၺႃးမိူဝ်ႈၵျူဝ်ႇလူင်းၼႆႉ ပၢႆလိူဝ်ၽူၼ်မႃး သမ်ႉလႆႈလူင်းလွႆ တၢင်းသမ်ႉမိုၼ်ႈ ၽႃႉၽႅတ်ႇၽႃႉလင် ၽူၼ်ၵေႃႈသမ်ႉႁႅင်း တေၵိုတ်းၵေႃႈသမ်ႉၵူဝ်ၽႃႉၽႃႇ တေၵႂႃႇၵေႃႈသမ်ႉၵူဝ်လူမ်ႉ တေဢမ်ႇၵႂႃႇသမ်ႉ ထိုင်ႁိူၼ်းၵမ်း လပ်းသိင်ႇၵၢင်တၢင်း။ ၼၼ်ႉၼႃႇ ၵူၼ်းၵျူဝ်ႇတူၵ်းၼႆႉ မိူၼ်ၵူၼ်းပႆတၢင်း မိူဝ်ႈၽူၼ်မႃးႁႅင်းႁႅင်းၼၼ်ႉ လူင်းလွႆ ၸၼ်ၵေႃႈၸၼ် တၢင်းၵေႃႈမိုၼ်ႈ ဢလူဝ်း တၢင်းတုၵ်ႉၶမိူင်းၵူၼ်းၼႆႉလႄႈ ယဝ်ႉတီႈတူဝ်ထူပ်းၼၼ်ႉၼႃႇ ၼႃႇ ဢမ်ႇၸၢင်ႈလၢတ်ႈၼႄၽႂ်ဢိတ်းဢႃႈ။ ပီႈၼွင်ႉတႆးႁဝ်း သင်ႇမႃးပပ်ႉၵႂၢမ်းဝႆႈ တီႈသြႃႇမိူင်းလီလႄႈ တေသူင်ႇပၼ်လႆႈၵူႈၵေႃႉ။ ပိူၼ်ႈမီးၵႂၢမ်းဝႆႈၼႃႇ ၵႂၢမ်းဝႆႈၵျူဝ်ႇၼႆႉၼႃႇ။ ပီႈၼွင်ႉတႆးႁဝ်းၼႆႉ ပေႃးဝႃႈ မုၼ်ၸဝ်ႈမုၼ်ၸၢင်းၶဝ် ဢမ်ႇသွၼ်ႁဝ်း ႁဝ်းၵေႃႈဢမ်ႇႁူႉ။ သြႃႇမိူင်းလီၵေႃႈ ပေႃးဢမ်ႇမႃးမိူင်းထႆးၵေႃႈ ဢမ်ႇႁူႉၶႃႈ။ ပေႃးမႃးမိူင်းထႆး ၸင်ႇၵွႆႈႁူႉဝႃႈ ဢေႃႈ ပီႈၼွင်ႉထႆးၼႆႉ ပိူၼ်ႈဝႆႈၵျူဝ်ႇၼႃႇ ၵႂၢမ်းဝႆႈၵျူဝ်ႇ ၵႂၢမ်းဝႆႈၵျူဝ်ႇပႅတ်ႇလုၵ်ႈၼႆႉၵေႃႈ ပိူၼ်ႈမီးႁင်းၵူၺ်းၶႃႈ။ ယဝ်ႉၵေႃႈ ၵႂၢမ်းသိုပ်ႇၸႃႇတႃႇၼႆႉ ပိူၼ်ႈမီးႁင်းၵူၺ်းၶႃႈၼႃႇ။ ၵႂၢမ်းသိုပ်ႇၸႃႇတႃႇ ပိူၼ်ႈဝႃႈ သိုပ်ႇၸႃႇတႃႇ သိုပ်ႇၸႃႇတႃႇၼႆႉ မိူင်းထႆးၼႆႉ ပိူၼ်ႈမီးၵူႈပီ သိုပ်ႇၸႃႇတႃႇၼႆႉၼႃႇ။ တႄႉပီႈၼွင်ႉတႆးႁဝ်းၼႆႉ ဢၼ်ၼႂ်းမိူင်းႁဝ်းၼႆႉ မၼ်းပဵၼ်ၽိင်ႈငႄႈမၢၼ်ႈၼႃႇ ပဵၼ်ၽိင်ႈငႄႈမၢၼ်ႈၶဝ်။ ပေႃးဝႃႈမၢၼ်ႈၶဝ်ဢမ်ႇလႆႈႁဵတ်းဢွၵ်ႇမႃးၼႆၵေႃႈ တႆးၼႆႉၵေႃႈဢမ်ႇမီး။ ပေႃးဝႃႈတႆးၼႆႉယူႇတႂ်ႈမၢၼ်ႈၼႆႉၼႃႇ မိူင်းတႆးၼႆႉ မၢၼ်ႈဢုပ်ႉဝႆႉ။ မုၼ်ၸဝ်ႈတႆး မုၼ်ၸၢင်းတႆး ၸဝ်ႈသၢင်ႇတႆး ၵမ်ႈၼမ် ၶဝ်သွၼ်လိၵ်ႈၼႂ်းမိူင်းမၢၼ်ႈ။ ပေႃးမိူင်းမၢၼ်ႈဢမ်ႇမီး မိူင်းတႆးၵေႃႈဢမ်ႇမီး။ ပေႃးဝႃႈ ၵမ်းၼႆႉ ပၢၼ်တေႃႈလဵဝ်ၼႆႉလႄႈ မုၼ်ၸဝ်ႈတႆး မုၼ်ၸၢင်းတႆးၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵမ်ႈၽွင်ႈၵႂႃႇသွၼ်လိၵ်ႈၼွၵ်ႈမိူင်း ႁွတ်ႈမိူင်းသီႇႁူဝ်ႇၵေႃႈမီး။ ၵမ်ႈၽွင်ႈမႃးသွၼ်မိူင်းထႆး ပိူၼ်ႈၵေႃႈလႆႈပွႆႉ လႆႈၸုမ်ႈၶူးၵေႃႈမီး။ မုၼ်ၸဝ်ႈမုၼ်ၸၢင်း ဢၼ်ႁူႉၼမ်လိူဝ်ႁဝ်းၵေႃႈ မီးၼမ်ၼႃႇ တေႃႈလဵဝ်တႄႉ။ ၵူၺ်းၵႃႈ ႁဝ်းပဵၼ်ၵူၼ်းမိူင်းယူဝ်းယူဝ်းၼႆႉ လုင်းသြႃႇမိူင်းလီ တေမႃးတၢင်ႇလၢတ်ႈဝႃႈ လူဝ်ႇဝႆႈၼႃႇ ထႅင်ႈမဵဝ်းၼိုင်ႈ လူဝ်ႇဝႆႈထႅင်ႈမဵဝ်းၼိုင်ႈၶႃႈ။ ၼၼ်ႉပႆႇယဝ်ႉဝႆႈၽြႃးၵူၺ်း ၼၼ်ႉလူဝ်ႇဝႆႈၵျူဝ်ႇထႅင်ႈဢႃႈ။ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ ၵႂၢမ်းသိုပ်ႇၸႃႇတႃႇၼႆဝႃႈ ၵႂၢမ်းဝႆႈၵျူဝ်ႇၸႃႇတႃႇၼႆဝႃႈ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၵႂၢမ်းဝႆႈၵျူဝ်ႇၸႃႇတႃႇ ၵႂၢမ်းသိုပ်ႇၸႃႇတႃႇၼႃႇ မီး ႁဵတ်းဝႆႉပဵၼ်ပပ်ႉဢႃႈ ပဵၼ်လိၵ်ႈတႆးႁဝ်း။ လူဝ်ႇၽိုၵ်းဝႆႈၼႃႇ ၽိုၵ်းဝႆႈ မၼ်းတေသိူမ်ပႃႇရမီႇၸဝ်ႈၵဝ်ႇ သိူမ်လူင်းၸဝ်ႈၵဝ်ႇ သိူမ်ၵၢမ်ႇၸဝ်ႈၵဝ်ႇလီၶိုၼ်ႈၼႃႇ။ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ မျွၵ်ႈၵၢမ်ႇ မျွၵ်ႈၵၢမ်ႇၸဝ်ႈၵဝ်ႇလီၶိုၼ်ႈ မျွၵ်ႈၵျူဝ်ႇၸႃႇတႃႇလီၶိုၼ်ႈ မျွၵ်ႈၵျူဝ်ႇၸႃႇတႃႇ မျွၵ်ႈၵၢမ်ႇၸႃႇတႃႇ ယဝ်ႉၵေႃႈ မျွၵ်ႈၵုသူဝ်ႇၼႃႇ။ ပေႃးႁဝ်းဝႆႈဢၼ်ၼႆႉၼႃႇ ဝႆႈၽြႃးၵေႃႈ မၼ်းပဵၼ်ၵႂၢမ်းဝႆႈဝႃႈ ပုတ်ႉထၸႃႇတႃႇ ထမ်ႇမၸႃႇတႃႇ သင်ႇၶၸႃႇတႃႇ ဢရႁၼ်ႇတႃႇၸႃႇတႃႇ ၽြႃးဢိၼ်းၸႃႇတႃႇ ဢီႈသင်ၸႃႇတႃႇ ၸႃႇတႃႇၵၼ်ၼႆႉၼႃႇ မၼ်းပဵၼ်ၵႂၢမ်းသိုပ်ႇၸႃႇတႃႇ သိုပ်ႇၸႃႇတႃႇ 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 သိုပ်ႇၸႃႇတႃႇၼႆႉ တေႃႇထိုင်ပေႃးယဝ်ႉဢႃႈၼႃႇ။ လုင်းသြႃႇၵေႃႈ ပေႃးလူဝ်ႇဝႃႈၼႆၵေႃႈ တူၺ်းတူဝ်ႁႂ်ႈဝႃႈ ဢၼ်ၼႆႉမၼ်းပႆႇတွင်းၼႃႇ မၼ်းပႆႇတွင်း မၼ်းပႆႇဢူမ်သူပ်းလႆႈ မၼ်းပဵၼ်ၵႂၢမ်းသိုပ်ႇၸႃႇတႃႇ။ လုင်းသြႃႇဢဝ်ၼႂ်းၶွင်ထႆးမႃးပဵၼ်ၶွင်တႆးၵူၺ်း၊ ဢဝ်လိၵ်ႈထႆးမႃးပိၼ်ႇပဵၼ်လိၵ်ႈတႆးဝႆႉ။ ၵူၺ်းၵႃႈ ပိူၼ်ႈဝႆႈ ႁဝ်းႁၼ်ၸဝ်ႈသြႃႇလူင်ႁဝ်းၼႆႉၵေႃႈ ဝႆႈတႃႇသေႇၼႃႇ။ ပေႃးဝႆႈၽြႃးၼႆဝႃႈ ဝႆႈၵႂၢမ်းသိုပ်ႇၸႃႇတႃႇၼႃႇ ယူႇလီၵိၼ်ဝၢၼ်ၼႆဝႃႈ မၼ်းၸဝ်ႈဝႃႈၸိူင်ႉၼၼ်။ ဢၼ်ၼႆႉႁဝ်း တႆးႁဝ်းလူဝ်ႇဝႆႈဢႃႈ ႁႃႉ တႆးႁဝ်းလူဝ်ႇဝႆႈ ဝႆႈဢဝ် ႁဝ်းၶၢမ်ႇ ဢဝ်ဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ ယဝ်ႉၵေႃႈဝႃႈ ဢိတိပိသေႃး ၼႃႇ ဝႃႈဢိတိပိသေႃးၵေႃႈဝႃႈ ၽြႃးႁုင် ပေႃးၽြႃးႁုင် ႁဝ်းၵေႃႈမႃးသိုပ်ႇၸႃႇတႃႇၵမ်းလဵဝ် ၼႃႇ ၶဝ်ႁဵတ်းၸိူင်ႉၼၼ်ၼေႃႈ။ ၼိုင်ႈ ဝႆႈဢေႃးၵႃႇသၵႃႇယၵမ်ႇ ပေႃးဝႆႈဢေႃးၵႃႇသၵႃႇယၵမ်ႇ ႁဝ်းၵေႃႈၶၢမ်ႇသိၼ်ႁႃႈ ပေႃးၶၢမ်ႇသိၼ်ႁႃႈၵေႃႈ လၢတ်ႈဢိတိပိသေႃး လၢတ်ႈဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ယဝ်ႉၵေႃႈမႃးၽြႃးႁုင် ၼႃႇ ၽြႃးႁုင်ၼႆႉ ဢွင်ႇပႅတ်ႇပိူင်ၼၼ်ႉၼႃႇ။ ပေႃးၽြႃးႁုင်ယဝ်ႉၵေႃႈ သိုပ်ႇၸႃႇတႃႇၵမ်းလဵဝ် ၼႃႇ ႁဵတ်းၼၼ်ၵူႈၵေႃႉ ၶဝ်မိူင်းၼႆႉ ၶဝ်ဝႆႈၽြႃး ၼႃႇ ႁဝ်းလူဝ်ႇထႅင်ႈၼႆႉ ပီႈၼွင်ႉတႆးႁဝ်း ပေႃးလွင်ႈႁဵတ်းတႃႇၼၼႆႉ တႆးၼႆႉလႆႈထီႉၼိုင်ႈဢႃႈ။ ပိူၼ်ႈဝႃႈ လူႇႁဵင်လၢၼ်ႉၵေႃႈလူႇလႆႈ၊ ပိူၼ်ႈဝႃႈ လူႇသႅၼ်လၢၼ်ႉၵေႃႈလူႇလႆႈဢႃႈ တႆးႁဝ်းၼႆႉ။ လူႇလႆႈဢိူဝ်ႈ၊ လုင်းသြႃႇၵေႃႈလူႇလႆႈဢိူဝ်ႈ၊ ၶႂ်ႈလူႇၼႃႇ။ မိူဝ်ႈဝႃးၵႂႃႇၵျွင်း ယိၼ်းမုၼ်ၸဝ်ႈဝႃႈ ႁႃးလူဝ်ႇ ပိူၼ်ႈတေႁဵတ်းဢၼ်ၼၼ်ႉဢိူဝ်ႈ၊ ပိူၼ်ႈတေႁဵတ်းဢၼ်ၼၼ်ႉၼႆ ၼႂ်းၸႂ်ၼႆႉ ၶႂ်ႈလူႇၼႃႇ ၼႃႇ ၶႂ်ႈလူႇထူၼ်ႈၼႃႇ ၼႃႇ ဢလူဝ်ႇ ၶႂ်ႈလူႇၼႃႇ ၼႂ်းၸႂ်ၼႆႉ။ ၵူၺ်းၼႃႇ ပေႃးဝူၼ်ႉတူၺ်းဝႃႈ ဢိူဝ်ႈ ၼႂ်းၵပဝ်ႇၼႆႉ မီးၵႃႈႁိုဝ်ဢေႈ ၼႆ သမ်ႉဝူၼ်ႉတူၺ်း၊ ၼႂ်းထၼႃးၶၢၼ်းၼႆႉ သမ်ႉမီးၵႃႈႁိုဝ်ဢေႈ၊ ၼႂ်းၵပဝ်ႇ သမ်ႉမီးၵႃႈႁိုဝ်ဢေႈ ၼႆ သမ်ႉလႆႈဝူၼ်ႉတူၺ်းထႅင်ႈၵမ်းၼႃႇၼေႃႈ။ ပေႃးဝႃႈ ၼမ်ႉၸႂ်ၶႂ်ႈလူႇၼႆႉ ဢလူဝ်ႇ ၶႂ်ႈလူႇၼႃႇ ၵမ်းလဵဝ်ဝႃႈ ၶႂ်ႈလူႇၼႃႇ။ တႆးႁဝ်းၼႆႉ လႆႈထီႉၼိုင်ႈဢႃႈ ပေႃးလွင်ႈလူႇလွင်ႈတၢၼ်းၼႆႉ ၸေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်တႄႉ ယုမ်ႇယမ်သႃႇသၼႃႇပုတ်ႉထၼႆႉ တႆးႁဝ်းလႆႈထီႉၼိုင်ႈဢႃႈ။ လွင်ႈလူႇလွင်ႈတၢၼ်းၼႆႉ တႆးႁဝ်းလႆႈထီႉၼိုင်ႈဢႃႈ ၼႂ်းမိူင်းလေႃးၵၵမ်ႇၽႃႇလူင်ၼႆႉတႄႉ တိုၼ်းၵၢၼ်ႉၽႂ်။ ၼႃႇ ၶႂ်ႈလူႇၼႃႇ တူဝ်လုင်းသြႃႇၵေႃႈ မိူၼ်ၼၼ်ၼႃႇ ၶႂ်ႈလူႇၼႃႇ။ ပေႃးႁဝ်းလွင်ႈလူႇလွင်ႈတၢၼ်းႁဝ်းၵျႃႉ ၵမ်းၼႆႉ ႁဝ်းသမ်ႉလူဝ်ႇသိုပ်ႇႁဵတ်းပႃႇရမီႇ ဢၼ်ႁဝ်းလၢတ်ႈမိူဝ်ႈၵႆႈၼၼ်ႉၼႃႇ ပႃႇရမီႇဢၼ်လူဝ်ႇဝႆႉၼႃႇ ၵႂၢမ်းသိုပ်ႇၸတႃႇၼႆႉ ႁဝ်းလူဝ်ႇမေႃၵၼ်ၼႃႇ။ ၶဝ်ႁဵတ်းၼႆဢႃႇ လၢႆးၵႂၢမ်းသိုပ်ႇၸတႃႇၼႆႉ ထီႉၼိုင်ႈၼႆႉ ဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ႁပ်ႉသိၼ်ႁႃႈ ႁပ်ႉသိၼ်ႁႃႈ ယဝ်ႉၵေႃႈ လၢတ်ႈ ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး ယဝ်ႉၵေႃႈ ၽြႃးႁုင်ၼႃႇ ၽြႃးႁုင်ၼႆႉ ဢွင်ႇပႅတ်ႇပိူင်ၼၼ်ႉၼႃႇၼေႃႈ။ ပေႃးၽြႃးႁုင်ယဝ်ႉၵေႃႈ လၢတ်ႈၵႂၢမ်းသိုပ်ႇၸတႃႇၵမ်းလဵဝ်ၼႃႇ မၼ်းတေလႆႈၵျႃႉလိူဝ်ၵဝ်ႇ လီလိူဝ်ၵဝ်ႇ။ ပေႃးဝႃႈ မၢင်ၵေႃႉၵေႃႈဝႃႈ လုင်းသြႃႇ ဝႆႈၽြႃးၼႆႉ ဢဝ်ႁင်ဝႆႈဢႃႇ၊ ၶႃႈၵေႃႈဝႆႈၵူႈဝၼ်းဢေႃႈ ၼႆဝႃႈ။ ဝႆႈၽႂ်ဝႆႈမၼ်းၼႃႇ မၼ်းမီးၽႂ်မႃးလၢတ်ႈၼႄဢႃႇၼႃႇ။ ဢၼ်ၼႆႉ လုင်းသြႃႇတၢင်ႇလၢတ်ႈၼႄ တင်းဝၢၼ်ႈတင်းမိူင်းဢႃႇ မိူဝ်ႈၼႆႉ ၶဝ်ႁဵတ်းၸိူင်ႉၼႆ တီႈမိူင်းၼႆႉၼႃႇ ႁဵတ်းၸိူင်ႉလုင်းသြႃႇဝႃႈၼႆႉ။ ၶေႃႈထီႉၼိုင်ႈၼႆႉ ၵၼ်ႇတေႃးၽြႃးပဵၼ်ၸဝ်ႈၼႃႇ ၵႂၢမ်းၵၼ်ႇတေႃးၼႆႉ ၵႂၢမ်းၽႂ်ၵႂၢမ်းမၼ်းၼေႃႈ။ ပီႈၼွင်ႉထႆးၵေႃႈ ၶဝ်ၵေႃႈႁဵတ်း တၢင်းထႆးၶဝ် တၢင်းတႆးႁဝ်းတႄႉ ပိူၼ်ႈဢဝ် ဢေႃးၵႃႇသၵႃႇယၵမ်ႇၼၼ်ႉၼေႃႈ။ ပေႃးဢေႃးၵႃႇသၵႃႇယၵမ်ႇ ယဝ်ႉၵေႃႈ ၶၢမ်ႇသိၼ်ႁႃႈ၊ ပေႃးၶၢမ်ႇသိၼ်ႁႃႈယဝ်ႉၵေႃႈ လွတ်ႈ ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး၊ ပေႃးယဝ်ႉၵေႃႈ လွတ်ႈၽြႃးႁုင်ၼႃႇ၊ ၽြႃးႁုင်ၼႆႉ ဢွင်ႇပႅတ်ႇပိူင်ၼၼ်ႉၼႃႇ။ ပေႃးၽြႃးႁုင်ယဝ်ႉၵေႃႈ လွတ်ႈ ၵႂၢမ်းသိုပ်ႇၸတႃႇ ႁဵတ်းၸိူင်ႉၼႆ။ ၵမ်းၼႆႉသမ်ႉ ပေႃးပဵၼ် ဢၼ်လုင်းသြႃႇႁၼ်ၼႃႇ ၵူၼ်းဢၼ်လင်လင်ၶဝ်ၼႆႉၼႃႇ ၸိုဝ်ႈၶဝ်တႄႉ ႁဝ်းဢမ်ႇလၢတ်ႈဢဝ်ၵႂႃႇ၊ ၵူၼ်းလင်လင်ၼႆႉ ၼမ်ဢိူဝ်ႈၼႃႇ ၶဝ်ဝႆႈႁဵတ်းၼႆၼႃႇ လုင်းသြႃႇၵႂႃႇႁၼ်ၶဝ်။ ၶေႃႈထီႉၼိုင်ႈၼႆႉ ဝႆႈဢေႃးၵႃႇသၵႃႇယၵမ်ႇ၊ ၶေႃႈထီႉသွင်ၼႆႉ ၶၢမ်ႇသိၼ်ႁႃႈ၊ ၶေႃႈထီႉသၢမ်ၼႆႉ ၶဝ်လွတ်ႈမဵတ်ႉတႃႇသုၵ်ႈဢိူဝ်ႈ။ မဵတ်ႉတႃႇသုၵ်ႈၼႆႉ ၶဝ်လွတ်ႈသၢမ်ပျၢၼ်ႇၼႃႇ မဵတ်ႉတႃႇသုၵ်ႈၼႆႉ ယသႃႇၼုၽဝတေႃးၼႆႉ ၶဝ်လွတ်ႈသၢမ်ပျၢၼ်ႇ သၢမ်ပျၢၼ်ႇ။ ပေႃးလွတ်ႈသၢမ်ပျၢၼ်ႇယဝ်ႉၼႆ ၶဝ်ၵေႃႈ ဢိတိပိသေႃး သၵ်ႉၵျႃႇတေႃး သုပတိပၼ်ႇၼေႃး၊ ပေႃးယဝ်ႉၵႂႃႇၽြႃးႁုင်ၼႃႇ၊ ပေႃးၽြႃးႁုင်ၵေႃႈ သိုပ်ႇၸတႃႇ၊ ပေႃးသိုပ်ႇၸတႃႇ ၽႄႈမဵတ်ႉတႃႇ ႁဵတ်းၼႆဢႃႇ ၼႂ်းၵူၼ်းလင်ၶဝ်ဢႃႇ ၸိုဝ်ႈတႄႉ ဢမ်ႇႁတ်းလၢတ်ႈၼႃႇ ၵူဝ်ၵႂႃႇတိူဝ်ႉၶိူၵ်ႈပိူၼ်ႈ။ ၵူၼ်းလင်ၶဝ် ႁဵတ်းၼႆၵၼ်ၼေႃႈ ၼႃႇ။ ဢၼ်ၼႆႉတႄႉ လႆႈမႃးတၢင်ႇလၢတ်ႈပၼ်ဝႃႈ လွၵ်းလၢႆးဝႆႈၽြႃး ဢၼ်မီးတင်းၼမ်ၵေႃႈလႆႈၼႃႇ မီးတင်းၼမ်တင်းလၢႆ ဢၼ်လုင်းသြႃႇလႆႈႁူႉလႆႈႁၼ်ၼႃႇ ၵေႃႈလႆႈမႃးတၢင်ႇလၢတ်ႈၼႄပၼ် ဢုပ်ႇၼႄၵၼ်ၼႆၵႃႈၼႃႇ ဢုပ်ႇၼႄၵၼ်။ ၶႂ်ႈႁဵတ်းၸွမ်းၸိူင်ႉၼႆၵေႃႈလႆႈ ၶႂ်ႈႁဵတ်းၸွမ်းၵေႃႈလႆႈ ဢမ်ႇပဵၼ်သင်ၼႃႇ။ မၼ်းၵေႃႈပဵၼ်လွင်ႈဢုပ်ႇၼႄၵၼ် လၢတ်ႈၼႄၵၼ် ႁႂ်ႈယူႇလီၵိၼ်ဝၢၼ်ၼႃႇ တၢင်းမုင်ႈမွင်းၼႆႉ ႁႂ်ႈသူၸဝ်ႈ ႁဝ်းၸဝ်ႈ ၵူႈၵေႃႉ လႆႈယူႇလီၵိၼ်ဝၢၼ် ယဝ်ႉၵေႃႈလႆႈမၢၵ်ႈမီး လႆႈၶိုၼ်ႈယႂ်ႇမႂ်ႇသုင် မိူၼ်မိူၼ်ၵၼ်ၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉ ၶၢဝ်းယၢမ်းထိုင် ၶၢဝ်းယၢမ်းတဵမ်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ၼမ်ၼမ်သေၵမ်း။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။